ၸိူင်ႉၼႆဢႃႈ။ တုၵ်ႉၶႃတိ ပိင်ႇၺုၶဵတ်ႇ ဝိပိင်ႇၺိ ဝိပိင်ႇၸိ ပိင်ႇၺုၶဵတ်ႇ ဢမ်ႇၸႂ်ႈယဝ်ႉ တေႃႈလဵဝ် ပဵၼ်ၼိယၶဵတ်ႇ ၼိယၶဵတ်ႇ ဢၼ်ၼႆႉ တေလႆႈၵျၢင်ႉၵမ်ဢႃးထုၵ်ႇၵႂႃႇ ၵျၢင်ႉၵမ်ဢႃးထုၵ်ႇၵႂႃႇၼႆ ၸွမ်းၼင်ႇၺၢၼ်ႇၸဵတ်းမဵဝ်း ပဵၼ် ၼႃမရူႇပပရိတ်ႉသေႇတၺၢၼ်ႇ ပိတ်ႉသယပရိယၺၢၼ်ႇ သမတ်ႉတၺၢၼ်ႇ ဥတယပယၺၢၼ်ႇ ပိတ်ႉၸၺၢၼ်ႇ ပယၺၢၼ်ႇ ဢႃတိၼဝၺၢၼ်ႇ ဝိပယိၼ်းတၺၢၼ်ႇ မုၼ်သိတုကမၺၺၢၼ်ႇ ပတိသင်ႇၶႃႇၺၢၼ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ ဢၼုလေႃးမၺၢၼ်ႇ ၵုတရၽူဝ်ႇၺၢၼ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ပိတ်ႉၸဝေႇၶၼၺၢၼ်ႇ ၼိပ်ႉပၢၼ်ႇ ၺၢၼ်ႇၸိူဝ်းၼႆႉ သၢင်ႈၶိုၼ်ႈ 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 သၢင်ႈၶိုၼ်ႈၼႆ ၵႂႃႇပႂ်ႉမုင်ႈမွင်းတွင်းၸႃႉ ၶႂ်ႈလႆႈယူႇ ၺၢၼ်ႇၸဵတ်းဢၼ်ႁေႃးၼၼ်ႉ ယႃႇပေၶႂ်ႈလႆႈၵမ်း မၼ်းၸဝ်ႈလႆႈၶႂ်ႈဝႃႈၸိူင်ႉၼႆၼႃႇ ယႃႇပေၶႂ်ႈလႆႈၵမ်း ၵမ်းၽွင်ႈၼႆႉ ၸွမ်းၼင်ႇ ဢၼုမႃႇၼႁေ ၸမ်ၽွင်ႈမေႃလၢတ်ႈတႄႉ ၵႂၢမ်း ၸမ်ၽွင်ႈၶႂ်ႈပႃးပရိယႄႇဝႆႉ သြႃႇသမႃးၶဝ်ၸဝ်ႈတႄႉၵေႃႈ ဢမ်ႇၸွမ်းဢၵတိတြႃး ၼႆယဝ်ႉ ဢထၢင်ႇ ယုတု ယုၼႃမ ဢၼုမႃႇၼ ဢႃးၽိၼ်ႇ လႆႈသုင်ၶျၢတ်ႈႁေႃးဝႆႉ ၶေႃႈသင်ႇၵဵၼ်ယဝ်ႉၼႆႉ ၼႂ်းၺၢၼ်ႇၸဵတ်းၼၼ်ႉ ပေႃးထိုင်ၵမ်းလိုၼ်းမႃး ဢႃးထုၵ်ႇတူၺ်းဝႃႈၼႆ ပေႃးၵၼ်ႉၵူၵ်ႉထိုင်လႆႈ ဥတယပယၺၢၼ်ႇ ပဵၼ်မၢၼ်ႇလူင်ဢႃႈ။ ပေႃးမၼ်းမၢၼ်ႇတႄႉဝႃႈၼႆ သၽၢၼ်းပၢင်လိုဝ်ႈၼႆႉ လိုဝ်ႈၵႂႃႇၵႃႈၼႆႉ ၼႂ်းပၢင်သၵ်ႉၵၼ်ၼႆႉ မၼ်းလိုဝ်ႈ မိူဝ်းလိုဝ်ႈပၢင်ပဝ်ႇ၊ ပၢင်ပဝ်ႇမၼ်းလိုဝ်ႈ မၼ်းမိူဝ်းလိုဝ်ႈ ၵႃႈတီႈပၢင်သၽၢၼ်းၽၢႆႇတၼႃႈပုၼ်ႉ ၼွင်လႅင်ပုၼ်ႉ ႁႂ်ႈလႆႈလူင်းၵႂႃႇၼၼ်ႉ မၼ်းပဵၼ်ၸိူင်ႉၼၼ် ၺၢၼ်ႇၸဵတ်းၼႆႉ ပိူၼ်ႈတင်ႈၶိုၼ်ႈ တင်ႈၶိုၼ်ႈ ၽၵ်းထိပ်ႇလုၵ်ႉဢွၵ်ႇၵႃႈတီႈ ဥတယပယၺၢၼ်ႇတႄႉ ၶိုၼ်ႈၵႂႃႇပွတ်းသုင်မၼ်းၼၼ်ႉၼႆႉ မၼ်းလိုဝ်ႈၵႂႃႇၵူႈသၽၢၼ်း။ ၼႆႉ မႃးၸႂ်ႉတူၺ်း ၽႃႇယေႃးၵီႇၶဝ်ၼႆႉ လိူမ်ႈလိူၵ်ႈ လိူမ်ႈလိူၵ်ႈ ၵႃႈၸႂ်ၼႆႉ မၢၼ်ႇ ၶိုၼ်ႈထိုင် ဥတယပယၺၢၼ်ႇ ပဵၼ်မၢၼ်ႇလူင်ႁေ မၼ်းမၢၼ်ႇၼႆႉၼႃႇ ပဵၼ်ငဝ်ႈ ပိူဝ်ႈၼႆ ၽၢႆႇၼႂ်းၸႂ်ၼႆႉ ႁႂ်ႈမၼ်းႁူႉလီလီငၢမ်းငၢမ်း ႁႂ်ႈမၼ်းတူၵ်းၼႂ်းၵၢင်ဢူၵ်းၵၢင်ၸႂ်လီလီငၢမ်းငၢမ်း ၼႆႉႁဝ်းႁေႃးလူၺ်ႈ လၢတ်ႈလူၺ်ႈၶိူဝ်းၺၢၼ်ႇၸဵတ်း ဢၼ်ၵၢၼ်ၵျၢင်ႉပတိပတ်ႉ ပုတ်ႉထၽႃႇသႃႇႁဝ်း တင်းမူတ်းတင်းသဵင်ႈၵေႃႈ ပေႃႈမႄႈတၵႃႇ ယိင်းၸၢႆး ၶိင်းၼၢႆး တင်းမူတ်းတင်းလၢႆၶဝ် ၵိူတ်ႇပဵၼ်ၵူၼ်းမႃးၼႆႉ ၵိူတ်ႇပဵၼ်ၼႂ်းပုတ်ႉထၽႃႇသႃႇ ဢူႈႁဝ်း ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်းၵေႃႈ ဢွၼ်ၼႃႇထၵူႈၵွႆႇ ၽယႃးတြႃး သင်ႇၶႃႇယတၼႃႇ မႄႈၸဝ်ႈသၢမ်ပႃးမႃးႁေလႄႈ ၼိယေႃးၽလႃႇ ထမ်ႇမတႃႇၼေႃႈ ဢွၼ်ၼႃႇထၵူႈၵွႆႇမႃး ၶိတ်ႉတႃႇၼ တြႃး ၵမ်သိၼ် သီလတြႃး ၵမ်ႇထ ဝိပသ်သၼႃႇတြႃး ဢွၼ်ၶတ်းၸႂ်ၵျူဝ်းၸႃးမႃး ၵေႃႈႁဝ်းလူဝ်ႇႁူႉ လူဝ်ႇႁူႉငဝ်ႈႁၢၵ်ႈသသေႇ ဢူႈႁဝ်းၵေႃႈသမ်ႉႁူႉမႃး မႄႈႁဝ်းၵေႃႈသမ်ႉႁူႉမႃး ထိုင်ၸူဝ်ႈႁဝ်းၵေႃႈသမ်ႉ သၢင်ႈသၢင်ႈလၢင်းလၢင်း ႁႂ်ႈပူၼ်ႉၵႂႃႇ ပေႃးၼႆ မၼ်းသေၶႃႈ ၼႆႉ မၼ်းတေၶႂ်ႈ ႁႂ်ႈၶိုၼ်းတႄႇငဝ်ႈမၼ်း ၶူၼ်ႉဢဝ်တဵမ်ငဝ်ႈၼႆႉၵႂႃႇ ၶွင်မၼ်း လူဝ်ႇၶိုၼ်းၶူၼ်ႉယဝ်ႉ ဢၼ်ဝႃႈ ၶိုၼ်းၶူၼ်ႉၸိူင်ႉႁိုဝ်ၼႆ ၵႃႇယၵၢမ်ႇမီးလၢႆပႃး ဝၸီႇၵၢမ်ႇမီးလၢႆပႃး မၼေႃးၵၢမ်ႇမီးလၢႆပႃး ႁဝ်းႁူႉၸၵ်းလီလီ ႁဝ်းပွင်ႇၸႅင်ႈလႅင်းၸႂ်လီလီငၢမ်းငၢမ်း ၵႃႇယၵၢမ်ႇသၢမ်ပႃး ဝၸီႇၵၢမ်ႇသီႇပႃး မၼေႃးၵၢမ်ႇသၢမ်ပႃး ဢၼ်ၼႆႉ ပေႃးႁဝ်းပႄႇပႅတ်ႈ ဢၼ်ဢမ်ႇလီတင်းသဵင်ႈၼၼ်ႉ တုၸရိၵ်ႈ 10 ပႃး ပဵၼ်မႃး သုၸရိၵ်ႈ 10 ပႃးယဝ်ႉ။ ပေႃးပႄႇပႅတ်ႈသေ ပေႃးၵျၢင်ႉႁဵတ်း တုၸရိၵ်ႈ 10 ပႃးၵေႃႈ သုၸရိၵ်ႈ 10 ပႃးႁၢႆယဝ်ႉ ဢမ်ႇမီးယဝ်ႉ။ ၼၼ်ႉမၼ်းၵေႃႈ ၵၢႆငၢႆႈလႄႈ ႁူဝ်ငၢႆႈၼေႃႈ။ ၼႆႉ ပေႃးၵၼ်ႇတေႃးယဝ်ႉ ၸိုင် ထုင်းၸၢမ်ႇ ပုတ်ႉထၽႃႇသႃႇ ဢပၵႃႇ ဝႃႇရုၵႃႇ ၵိၼ်ႇၵႃႇ ဢၼၼ်ႇတႃႇၼိပုတ်ႉထႃႇၸိၼႃႇ ၽြႃးပဵၼ်ၸဝ်ႈၶဝ်ၸဝ်ႈ ၵႂၢင်ႈပေႃႇတေႃႇမူႇမႃး ၼႂ်းလေႃးၵၼႆႉ ၼမ်သေ မီးထိၼ် မီးသၢႆး ၼမ်ၵိၼ်ႇၵႃႇ လူးၵွၼ်ႇ ယဵၼ်ၸိုင် ဢုပ်ႉၽြႃးပဵၼ်ၸဝ်ႈ သုၼ်ႇၼိုင်ႈလႄႈ သုၼ်ႇၼိုင်ႈလႄႈ တိုၼ်းပႅၵ်ႇပိူင်ႈၵၼ် တိုၼ်းမိူၼ်ၵၼ်ဢွၵ်ႇမႃးၵမ်းလဵဝ်။ တူၺ်းမေႇ ၽိၵ်ႉၶဝေႇ ဢၼ်ႇတႃႇ ပပိတ်ႉသီႇတိၼႃႇ ၼ တေႇဝိတပႃႇ ၵရမေႇတု ယေႃး ၸယံ ၵႃႇမေႇတု ၵႃႇမတုၶၼိၵႃႇၼုယေႃးၵေႃး ၶီႇၼေႃး ၵႃႇမေႃး ပုထုဇၼိၵေႃး ဢၼရိယေႃး ဢၼတ်ႉထသမ်ႇႁိတေႃး။ ဢၸႃႉမီးၵႂႃႇ ထမ်ႇမၸၵ်ႉၵျႃႇတြႃးၼႆႉၵေႃႈ မိူၼ်ၵၼ်ၵူႈသူသူဢႃႉ ၵူႈၸဝ်ႈၸဝ်ႈဢႃႉ ၽႂ်ဢမ်ႇပိူင်ႈၽႂ်။ ပေႃးပေႃႇမႃး ပေႃႇၼႂ်းမၸ်ႉၸျိမလွၼ်ႉလွၼ်ႉ တီႈၽြႃးပဵၼ်ၸဝ်ႈပေႃႇ ၽႂ်ၵေႃႈဢမ်ႇပိူင်ႈၽႂ်။ ပေႃႇၼႂ်းမၸ်ႉၸျိမ တေႇတတႂ်ႈလွၼ်ႉလွၼ်ႉယဝ်ႉ။ တြႃးၶဝ်ၸဝ်ႈႁေႃးၼႆႉၵေႃႈ ပဵၼ်မႃးလွင်ႈငႄႈပၼ်ႇယႃႇၵေႃႈ မိူၼ်ၵၼ်မူတ်းမူတ်းယဝ်ႉ။ ႁဵတ်းႁိုဝ်သူ ပေႃႈမႄႈတၵႃႇ ယိင်းၸၢႆးႁဝ်း သြႃႇတၵႃႇ ဝၼ်းၵၼ်ႁဵတ်းမႃးတေႃႈလဵဝ်ၼႆႉ ၶုၵ်းၶဝ်ႇႁွင်ႉၶၢႆၵၼ်တေႃႇ ပေႃးၵၼ်တေႃႇ ၽႂ်မေႃသင်ၵေႃႈဝႃႈဢၼ်ၼၼ်ႉ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢၼ်ၼၼ်ႉလႆႈပဵၼ်မႃး ၽိတ်းၵၼ်မႃး ၽၢႆႇၵႃႈလင်ၼၼ်ႉ ၵႄႈလူတ်းပူတ်းၶိုၼ်း ႁႂ်ႈဢဝ် ဢႃႇယုင်ႇယုၵ်ႉ တီႈၽြႃးတြႃး သင်ႇၶႃႇယတၼႃႇ မႄႈၸဝ်ႈသၢမ်ပႃး လီငၢမ်းႁေ ယုၵ်ႉမိုဝ်းႁဝ်း ယုၵ်ႉႁူႉႁဝ်း မၼ်းၺႃႇၼသမ်ႇပယုၵ်ႉ ၺႃႇၼႆႉ မၼ်းသဵၼ်ႈၼႃႇ ၵႃႈတီႈတူဝ်ၼႆႉၵမ်းလဵဝ်။ ၺႃႇၼသမ်ႇပယုၵ်ႉ မၼ်းသဵၼ်ႈၼႃႇ ၺႃႇၼဝိပယုၵ်ႉ ႁဵတ်းဢွၵ်ႇၵႃႈၼႂ်းၸႂ်ၵေႃႈ မီးယူႇၼႃႇ ဢၢႆႈၼႂ်းသူၼ်ၼၼ်ႉပုၼ်ႉ မၼ်းမီးယူႇဢႃႈ။ ၸႂ်ၼႆႉ မၼ်းမႃးသဵၼ်ႈပဵၼ် ၺႃႇၼဝိပယုၵ်ႉ ဢၵျူဝ်းၵေႃႈ ပၼ်ၺႃႇ ဢၵျူဝ်းမၼ်း ပၼ်ယႂ်ႇပၼ်ၼမ်။ ပေႃးပဵၼ် ၺႃႇၼသမ်ႇပယုၵ်ႉ မိူၼ်ၸိူင်ႉသူတၵႃႇၶဝ် ၵၢပ်ႈသွင်ၵၢပ်ႈပၢၼ် ၼင်ႈၶုၵ်းၶဝ်ႇ ယုၵ်ႉမိုဝ်းဝႆႉ ဢဝ်ၸႂ်တိုၵ်းၶဝ်ႈၵႃႈတီႈတူဝ်ၼႆႉ ပေႃးၼႆ ၵႃႇယၵၢမ်ႇၼႆႉ တူဝ်ၼၼ်ႉ ယုၵ်ႉဢဝ် ဢၼ်ဝႃႈပဵၼ်ဝၸီႇၵၢမ်ႇၼႆႉ ဢဝ်မွၵ်ႇသဵင်မႃးပဵၼ်ဝၸီႇၵၢမ်ႇၼေႃႈ။ ဢၼ်ၸႂ်ၵိုၵ်းၶဝ်ႈၵႃႈၼႆႉ ပဵၼ်မၼေႃးၵၢမ်ႇ ၼႆႉ ၵႃႇယၵၢမ်ႇၵုသူဝ်ႇ ဝၸီႇၵၢမ်ႇၵုသူဝ်ႇ မၼေႃးၵၢမ်ႇၵုသူဝ်ႇ မႃး ပုတ်ႉထၵရဝတႃႇ ထမ်ႇမၵရဝတႃႇ သင်ႇၶၵရဝတႃႇ ဝႆႈၽြႃး ဝႆႈတြႃး ဝႆႈသင်ႇၶႃႇ ယူႇသေၵူဝ်ယမ်သၢမ်ၵမ်းၼၼ်ႉ ၼႆဝႃႈယဝ်ႉ ၵူၼ်း ပေႃးမႃးသတိၸိုင် ယေႃးၵီႇၶဝ် ၶျႃးလူင်းဢဝ်ထီႉယဝ်ႉ ၵူမ်ႈဢဝ်ထီႉယဝ်ႉ ငွၵ်ႈၶိုၼ်ႈဢဝ် တိူၵ်ႈဢဝ် ယုၵ်ႉၶိုၼ်ႈဢဝ်ထီႉယဝ်ႉ ၶျႃးလူင်းဢဝ်ၼႆ ၸႂ်ၼႆႉ ဢမ်ႇၽၢတ်ႇယၢၼ်ယူႇၵႃႈၼႆႉ ပေႃးၼႆ ၺၢၼ်ႇသဵၼ်ႈၼႃႇ ၺၢၼ်ႇၼႆႉသဵၼ်ႈ ၸဝ်ႈၼႆႉၵေႃႈ ပေႃးဢဝ်ၽၢႆႇတၢင်းၼွၵ်ႈ သမထဢႃႇယုင်ႇဝႃႈ တူၺ်းဢဝ် ၸဵၼ်းတႃး ၸိၼ်ႇတႃႇမယၺၢၼ်ႇ ပေႃးၼႆ မုင်ႈမွင်း တီႈမိူင်းၶမ်းမႃႇၼိပ်ႉပၢၼ်ႇၼႆႉ ၸႂ်လေႃးၵီႇၼႆႉ တိုၼ်းၶႂ်ႈဢဝ်မႃးၽႃႇၽႃႇလႃးလႃး ဢၼ်မီးၸႂ်မီးၸႂ်မၼ်းလႃးလႃး။ တႃႇၶေႃးဢၢင်ႈလႄႈ တႃႇၶေႃးဢၢင်ႈၵေႃႈ မုင်ႈမွင်းတွင်းတႃႉ မီးၸႂ်မုင်ႈမွင်းတွင်းတႃႉ ၶႂ်ႈလႆႈၼိပ်ႉပၢၼ်ႇ ၵတ်းယဵၼ်ၵမ်းလဵဝ်ၼၼ်ႉ ပေႃးၼႆ ၺႃႇၼတမ်ႇပယေႃး ဝႃႈၼေႃႈ ပေႃးဢဝ်ယႃႉ ယုၵ်ႉဢဝ် ဢၼ်ၼႆႉၵေႃႈလႆႈဝႆႉ ၼိပ်ႉပၢၼ်ႇၼႆႉၵေႃႈဝႃႈ ၼိပ်ႉပၢၼ်ႇဝႃႈ ပေႃးပဵၼ်ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇၵေႃႈ မၼ်းပေႃးပဵၼ်ၼိပ်ႉပၢၼ်ႇၼႃႇ။ ၼိပ်ႉပၢၼ်ႇၼႆႉ မၼ်းပဵၼ်တၼ်ႇႁႃႇ တၼ်ႇႁႃႇ ဝိမုတ်ႉတတႃႇ တေႃးၵေႃႈၼႃႇထိ မၼ်းမီးတင်းသေႃးၵ သုလိင်ႇ တီႈဢၼ်မီးသေႃးၵ သုလိင်ႇ ပဵၼ်သင်ၼိပ်ႉပၢၼ်ႇၼႃႇ။ မၼ်းတေပဵၼ်ၸိူင်ႉၼႆမႃးၼႆ ငဝ်ႈႁၵ်ႉ ၶႃႇရၵမူႇလမၼ်းၼႆႉၸိုင် ဢၼ်ႁဝ်းလႆႈၵေႃႈ ႁဵတ်းပႄႇႁၢင်ႈ ပႄႇႁႅၵ်ႈႁူဝ်မၼ်းၼႆႉ ပေႃးၼႆ သိၵ်ႈ သုၵတိ ႁဵတ်းဢၼ်ဝႃႈ ႁဝ်းလႆႈပဵၼ် ဢလေႃးၽႁဵတ်း ဢတေႃးသႁဵတ်း ဢမေႃးႁႁဵတ်း။ ဢၼႆႉ ဢမ်ႇမီးလေႃးၽ ဢမ်ႇမီးတေႃးသ ဢမ်ႇမီးမေႃးႁ။ ဢမ်ႇႁူႉၼၼ်ႉၵေႃႈ ႁဝ်းပေႃးႁူႉသၵ်းၵၼ်ၼႆယဝ်ႉ။ ပေႃးႁဝ်းဝႃႈ ယုၵ်ႉဢဝ် ယုၵ်ႉဢဝ် ၼႆၼႃႇ ႁဝ်းဢမ်ႇႁူႉ ႁဝ်းပေႃးႁူႉသၵ်းၼႆယဝ်ႉၼႃႇ။ ၼႆႉၵေႃႈ ၶဝ်သၢမ်ႁူဝ်ၼႆႉ လေႃးၽဢိၵ်ႇ တေႃးသဢိၵ်ႇ မေႃးႁဢိၵ်ႇၼႆႉ ပဵၼ်ဢၵုသူဝ်ႇ။ ၼႂ်းၶဝ်ဢၵုသူဝ်ႇသၢမ်ႁူဝ်ၼႆႉ ဢဝ်သတိတြႃး ဝိၸ်ႉၸႃႇၺၢၼ်ႇတြႃး မႃးၽွၵ်ႈပွင်ႇပႅတ်ႈႁေ ၵမ်းၼႆႉ ၶႂ်ႈယုၵ်ႉဢဝ် ယုၵ်ႉဢဝ် ယုၵ်ႉဢဝ်ၼႆ ဝိၸ်ႉၸႃႇၺၢၼ်ႇတြႃး မႃးၽွၵ်ႈပႅတ်ႈၵမ်းၼႆႉ မေႃးႁ။ ၽွၵ်ႈပႅတ်ႈတီႈမေႃးႁၼႆႉ ၽၢႆႇၶၢင်ႈၽၢႆႇသၢႆႉၼႆႉ မီးလေႃးၽ၊ ၽၢႆႇၶၢင်ႈၽၢႆႇၶႂႃၼႆႉ မီးတေႃးသ။ လေႃးၽၵေႃႈ ဢမ်ႇတၼ်းပဵၼ်၊ တေႃးသၵေႃႈ ဢမ်ႇတၼ်းပဵၼ်၊ မေႃးႁ ဢၼ်ႁူႉၵေႃႈ သုတ်းတီႈႁူႉသၵ်းၵႂႃႇယဝ်ႉ။ ၵွႆမူတ်းဢဝ်ၶဝ် ပဵၼ်မႃးဢလေႃးၽ ပဵၼ်မႃးဢတေႃးသ ပဵၼ်မႃးဢမေႃးႁ။ ၵႂၢမ်းတႆးဝႃႈ ဢမ်ႇတၼ်းမီးလေႃးၽ ဢမ်ႇတၼ်းမီးတေႃးသ ဢမ်ႇတၼ်းမီးမေႃးႁၼၼ်ႉၼေႃႈ။ ၵႅပ်ႉတၶၼ ၶိတ်ႉတတတိင်ႇၵ တတိင်ႇၵၼႆႉ ၵႅပ်ႉ ၼိုင်ႈၵႅပ်ႉၼႆႉ တတိင်ႇၵ ၼိပ်ႉပုတိ ဝႃႈၼေႃႈ။ ၸႃႇလူင်ၶဝ်တႅမ်ႈဝႆႉၼၼ်ႉၼႆႉ ၸိူဝ်းၼိပ်ႉပၢၼ်ႇၼႆႉ တူၵ်းမႃးၼိုင်ႈၵမ်းၼိုင်ႈၵမ်း ၼႆၵေႃႈ လူဝ်ႇၶိုၼ်းႁဵတ်းဢဝ်ၵတိငဝ်ႈမၼ်းၼႆႉၵႂႃႇႁေ ယႃႇပေၵၼ်ႇတေႃးၼႆၵေႃႈ ဢေႃးၵႃႇသၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မိူဝ်ႈၵႆႈႁဝ်းဢႃႇယုၵျူးၼၼ်ႉ ပဵၼ်ၸိင်ႇၵမ်ႇမယၺၢၼ်ႇ ဢႃႇယုၵျူး တီႈပုၵ်ႉၵူဝ်ႇ တီႈၽြႃးပဵၼ်ၸဝ်ႈ တြႃးၸဝ်ႈ သင်ႇၶႃႇတေႃႇၸဝ်ႈၼၼ်ႉဢေႇ ပဵၼ်ၸိင်ႇၵမ်ႇမၺၢၼ်ႇ။ ပေႃးႁဝ်းဝႃႈၵၼ်ၼႆ မၼ်းလႆႈယထႃႇၽူႇတ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆ တွင်းဢႃႇတိသူပ်းၼႆႉ တွင်းဢႃႇတိသူပ်း ဢဝ်ၸႂ်ဝႆႉဢႃႇတိသူပ်းၵၼ်ၼႆ တွင်းၼႆၵၼ်ၼႆ ပေႃးတူၺ်းတိၵ်းတိၵ်းဢွၵ်ႇၼႆ ၸႂ်ၼႆႉ မၼ်းလိုပ်ႈဢွၵ်ႇမႃး သမုတယသစ္စာၼႃႇ မၼ်းသေႃႇသူၼ်းပဵၼ်မႃး။ ၸေႇတၼႃႇ ဘိက္ခဝေ ကမ္မံ ဝတႃႇမိ ႁဝ်းႁေႃးမိူဝ်ႈဝႃးၼႃႇ။ ၸေႇတၼႃႇ ပဵၼ်ၵၢမ်ႇ ၵွပ်ႈပိူဝ်ႈၸႂ်ၸေႇတၼႃႇႁဝ်းပဵၼ်ယဝ်ႉ ဢၼ်ဢွၵ်ႇသဵင်မႃးၼႆႉ ပဵၼ်ၵၢမ်ႇ ပဵၼ်သင်ႇၶႃႇရမၼ်းယဝ်ႉ ပဵၼ်မႃးၵႃႇယသင်ႇၶႃႇရ ဢၼ်တူဝ်လႆႈႁဵတ်းဢွၵ်ႇမႃး ယုၵ်ႉတႅၼ်းၼၼ်ႉယဝ်ႉ။ ဝၸီႇသင်ႇၶႃႇရ ဢၼ်သုၵ်ႉလႆႈဝႃႈ ဢေႃးၵႃႇသ ဢၼ်ဝႃႈ ဢၼ်လႆႈဝႃႈ ဢေႃးၵႃႇသၼၼ်ႉယဝ်ႉ။ ၸိတ်ႉတသင်ႇၶႃႇရ ဢၼ်ၸႂ်ၵိုတ်းၵပ်းတႄႉၼႆႉ ပဵၼ်လူႉ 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 မွတ်ႇၸွမ်းမၼ်း ပဵၼ် ပႅတ်ႉ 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 တႅၼ်းတႄႉ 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 မႃးတီႈတူဝ်တူဝ်ယဝ်ႉ။ ၼမ်ႉမိူၼ်ၼင်ႇၼမ်ႉလႆ ၾႆးလုၵ်ႉၼႆ တႅၼ်းတႄႉ တႅၼ်းတႄႉ ဢဝ်ပႆၸႂ်ပိူင် တူၺ်းဢဝ်ၵၼ်ၼႆ ၶွႆႈႁဵတ်းလႆႈၵၼ်တေႃႇ တေႃႇၵၼ်တေႃႇ ၼႆႉ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယဝ်ႉမူတ်းယဝ်ႉၵေႃႈၼႆႉ ယွၼ်းၶၢမ်ႇသိၼ်ၼႃႇၼႆႉ ဢႃႇပၼ်ႇႁေ တိသရၼေၼ သႁ သဵၼ်ႇၸ သီလံ ထမ်ႇမံ ယႃႇၸႃႇမိ ဢၼုၵ်ႉၵံ ၵတွႃႇ သီလံ တေထ မေ ပၼ်ႇတေႇ ၼႃႇ။ ဢႃႇပၼ်ႇတေႇ တႃႇတိၵႃႇ ဢမ်ႇၶရပေႇသံ တိသရၼေၼ သရၼတိ ဢမ်ႇပိူင်ႇ သႁ ဢုပႃႇတံ သဵၼ်ႇၸ သီလံ သီႇ သီႇလ ႁႃႈပႃးၼႃႇ။ ထမ်ႇမံ တြႃးတေႃႇၼႆႉၼႃႇ ယႃႇၸႃႇမိ ၶရပေႇ တွင်းပၼ်ႇ ယွၼ်းဢဝ်တီႈၶႃႈယဝ်ႉ။ ဢၼုၵ်ႉၵံ ၵတွႃႇ ၸဝ်ႈၶႅၼ်းၼႆႉ ဢိတ်းလူယဝ်ႉ ၼမ်ၼမ် တေလႆႈတေထ ပၼ်ႇၼႆၵမ်းလဵဝ်တီႈၶႃႈ ၶျႃႉပၼ်ႇၼႆၵမ်းလဵဝ်တီႈၶႃႈ ၼႆႉ ၵႂၢမ်းယွၼ်းတွင်းပၼ်ႇမၼ်းၵေႃႈၼႃႇ ဢမ်ႇၽၢၼ်ႇႁဵၼ်းၼႃႇ။ တုတိယ မီးသွင်ၵမ်းၵေႃႈၸိူင်ႉၼၼ် သၢမ်ၵမ်းၵေႃႈၸိူင်ႉၼၼ်။ ပေႃးယဝ်ႉ ပေႃးၼႆ ၵမ်းဝႆႈၽြႃးပဵၼ်ၸဝ်ႈလႄႈ ၵမ်းၼၼ်ႉ ပေႃးတေတုင်း ပေႃးတေသွၵ်ႈတႄႇ သရၼၵုင်ႇသၢမ်ပႃး တေတုင်းၶၢမ်ႇသိၼ်ဢဝ်ဝႆႉ ၽြႃးပဵၼ်ၸဝ်ႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၶႂ်ႈဝႃႈ သ ဝႃႈ ၶႂ်ႈဝႃႈ သ ဝႃႈလႄႈ တီႈဝႆႉဝႃႈ ၶႂ်ႈမၼ်းႁူႉလႃႈ ၼိူဝ်ၵမ်ႇၽႃႇၼႆႉ ဢၼ်ပဵၼ်သၼႆႉ မီးၶမဵၼ်လႄႈမၢၼ်ႈဝႆႉ။ ပေႃးၸင်ႇၼၼ် သမူတ်းမူတ်း ၵလႃးၵေႃႈသ ၶႄႇၵေႃႈသ တႆးၵေႃႈသ လုၵ်ႉၶိုၼ်ႈယိူၼ်းထႆး ဢၼ်မဵဝ်းမဵဝ်းသတင်းသဵင်ႈဢႃႈ ၶႂ်ႈဝႃႈသၵေႃႈဝႃႈလႄႈ ၶႂ်ႈဝႃႈသၵေႃႈဝႃႈလႄႈ ပေႃးဢမ်ႇၼႆ ၵမ်ႈၽွင်ႈမၼ်းဢမ်ႇလႃးလႃး ပဵၼ်သၵႂႃႇလွၼ်ႉလွၼ်ႉၼႃႇ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ မၼ်းမႃး ပႆႇၸႂ်ႈၸိူင်ႉၼၼ် ၸိုဝ်ႈသဵင်ၸဝ်ႈၽူႈၵေႃႈ ပဵၼ်မူတ်းမူတ်းယဝ်ႉၼၼ်ႉၼႃႇ။ ပုၼ်ႉၼႃႇ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆလႄႈ ပေႃးဝႃႈႁႂ်ႈလီလီလႄႈ တႃႇဝႃႈသဢဝ်လူး သတိလီၼၼ်ႉ ၼမေႃးတသ်ႉသ ၼႆႉ ၼႂ်းၵႂၢမ်းဝႆႈၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ တေၶဝ်ႈၼိပ်ႉပၢၼ်ႇယဝ်ႉ ပေႃးၼႆၸိုင် ၶုၼ်ၽီ ၽႃႇတႃႇၵိရိၼႃႇ ၼမေႃး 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 ၼေႃႈ။ ၶုၼ်ၽီဢသုရိ မႃးဝႆႈၽြႃးပဵၼ်ၸဝ်ႈ ၼမေႃး ၼမေႃး။ တသ တသ ၼႆႉ တသ ၼႆႉ ပဵၼ်ၽီၸတုမႁႃႇယၵ်ႉၶဝ်။ ၽၵဝတေႃး ၼႆႉ ၶုၼ်ၽီသိၵျႃးၶဝ် ၶုၼ်ၽီ တႃႇဝတိင်ႇသႃႇၶဝ် တသ ၽၵဝတေႃး ဢရႁတေႃး ဢရႁတေႃး ၼႆႉ ၽီတႃႇဝတိင်ႇသႃႇ သမ်ႇမႃႇသမ်ႇပုတ်ႉထသ ၼႆႉ ၶုၼ်သၢင် ဢထၵထႃႇသြႃႇၶဝ်ၸဝ်ႈ ၸင်ႇမႃးသွႆႈၵပ်းၸပ်းၵၼ်ႁေလႄႈ ပဵၼ်မႃးဝႆႉႁႃႈၶေႃႈၸိူင်ႉၼႆယဝ်ႉ။ ၸႃႇမႃးၸွႆႈၶွတ်ႇၸပ်းၵပ်းၵၼ်ၼႆဝႃႈ ဝႆႈၽြႃးပဵၼ်ၸဝ်ႈ။ ၼမေႃးၼၼ်ႉၵေႃႈ ဝႆႈၽြႃးပဵၼ်ၸဝ်ႈယဝ်ႉ၊ သတ်ႉတၼၼ်ႉၵေႃႈ ၽြႃးပဵၼ်ၸဝ်ႈယဝ်ႉ၊ ၽၵဝတေႃးၵေႃႈ ၽြႃးပဵၼ်ၸဝ်ႈယဝ်ႉ၊ ဢရႁတေႃးၵေႃႈ ၽြႃးပဵၼ်ၸဝ်ႈယဝ်ႉ၊ သမ်ႇမႃႇသမ်ႇပုတ်ႉထသ်သႃႇၵေႃႈ ဝႆႈၽြႃးပဵၼ်ၸဝ်ႈယဝ်ႉ။ ၵဝ်ဝႆႈၽြႃးပဵၼ်ၸဝ်ႈ ဝႆႈၽြႃးပဵၼ်ၸဝ်ႈ ၵဝ်ၵေႃႈဝႆႈၽြႃးပဵၼ်ၸဝ်ႈ ၵဝ်ၵေႃႈဝႆႈၽြႃးပဵၼ်ၸဝ်ႈ သဵင်လႆႈပဵၼ်ၵၼ် တီႈတႄႉ ဝႆႈၽြႃးပဵၼ်ၸဝ်ႈဝႆႉ။ မိူဝ်ႈဝႆႈၽြႃးပဵၼ်ၸဝ်ႈယဝ်ႉ ပေႃးၼႆ ဢွၼ်တုင်းၶၢမ်ႇသရၼၵုင်ႇသၢမ်ပႃးၼႆႉ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ။ တုတိယမ်ႇပိ တတိယမ်ႇပိ ၵမ်ႈၽွင်ႈဝႃႈ တုတိယမ်ႇပိ တတိယမ်ႇပိ ၼႆ တီႈမၼ်းၵေႃႈ တူၺ်းၼႂ်းၵမ်ႇၽႃႇၼၼ်ႉ တူၺ်းၼႂ်းလိၵ်ႈၸိူဝ်းၼၼ်ႉၼႃႇ တုတိ သႂ်ႇဝႆႉ တိဝႆႉ တီႈၶႃႈၼႆႉ မၼ်းသႂ်ႇဝႆႉလူး။ ဢူဝ်ႈၼႃႇ တုတိယမ်ႇပိ ၼႆႉ ၵမ်ႈၽွင်ႈ ၽတ်းၵမ်ႇၽႃႇ တႄႉဝႃႈ တုတိယမ်ႇပိ ၼေႃႈ။ တူၺ်းၵွၼ်ႇ တူၺ်းတူဝ်လီလီ မီးယူႇ ၸိူင်ႉၼၼ်ၵေႃႈ မၼ်းၵေႃႈ တုတိယမ်ႇပိ တု တ တူၺ်းၼႃႇ တုတိယမ်ႇပိ တုမႃႇတု မေႇ ပၼ်ႇတေႇ ၼႆႉ ပၼ်ႇတေႇ မၼ်းၵေႃႈ ပၼ်ႇတေႇ ၵမ်ႇၽႃႇၸႃႇၶဝ်ၵေႃႈ ပၼ်ႇတေႇ ႁဵတ်းသဵင်မဵတ်ႉၼၢမ်ႇၸႂ်ႈ ပေႃးလႆႈႁႂ်ႈမၼ်းလီလီ ပေႃးၼႆတႄႉ ဢၼ်ၼႆႉ ႁဝ်းဝႃႈ ၼိူဝ်သုတ်ႉတၵၢၼ်ႇၼၼ်ႉ ဝႆႈၽွမ်ႉမၼ်း သွၵ်ႈတႄႇ သရၼၵုင်ႇသၢမ်ပႃး တီႈတႄႉမၼ်းဝႃႈ ႁိုဝ် ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ ဢသၢမ်ႇၼႆႉၵႂႃႇၼၼ်ႉၼႃႇ ပုတ်ႉထင်ႇ မျၢတ်ႈသွႃႇပယႃႇၵေႃး သရၼင်ႇ သရၼင်ႇ ဢိတိ ၵုၵေႃးယႃႇႁူႇယိ ၵိတ်ႉသႃႇမိ သိၵ်ႉၶပႃႇယိ။ ထမ်ႇမင်ႇ ပယႃႇတေႃးမျႃႉၵေႃး သရၼင်ႇ သရၼင်ႇ ဢိတိ ၵုၵေႃးယႃႇႁူႇယိ ၵိတ်ႉသႃႇမိ သိၵ်ႉၶပႃႇယိ။ သင်ႇၶင်ႇ သင်ႇၶႃႇတေႃးမျႃႉၵေႃး သရၼင်ႇ သရၼင်ႇ ဢိတိ ၵုၵေႃးယႃႇႁူႇယိ ၵိတ်ႉသႃႇမိ သိၵ်ႉၶပႃႇယိ။ ပေႃးပိၼ်ႇပႃႇလိတေႃႇတင်းၵႂၢမ်း ဢၼၵ်ႉမၢၼ်ႇ ပႃႇလိ တူဝ်ဢၼၵ်ႉၵၼ် ပေႃးႁိုဝ် ၵႂၢမ်းတႆးဝႃႈ တီႈၽြႃးပဵၼ်ၸဝ်ႈၼၼ်ႉ ပဵၼ်တီႈၵူႈလီၵူႈ ပဵၼ်တီႈပိုင်ႈဢိင်ၵူႈၵႂၢႆႇၵူႈလီ ၵဝ်ၶႃႈၶေႃၶႃႈဝႃႈၼႆ ၵဝ်ၶႃႈၶူပ်းပႅတ်ႈပိုင်ႈဢိင်တီႈၶႃႈယဝ်ႉ။ တီႈတြႃးၸဝ်ႈၼၼ်ႉ ပဵၼ်တီႈၵူႈၵႂၢႆႇၶူပ်းပႅတ်ႈပိုင်ႈဢိင် ၵဝ်ၶႃႈၶေႃၶႃႈဝႃႈၼႆသေလႄႈ ၶူပ်းပႅတ်ႈပိုင်ႈဢိင်တီႈၶႃႈယဝ်ႉ။ တီႈသင်ႇၶႃႇတေႃႇၸဝ်ႈၼၼ်ႉၼႃႇ ပဵၼ်တီႈၵူႈၵႂၢႆႇၵူႈလီ ၵဝ်ၶႃႈဝႃႈၼႆ ၵဝ်ၶႃႈၶူပ်းပႅတ်ႈပိုင်ႈဢိင်တီႈၶႃႈယဝ်ႉ။ တုတိယမ်ႇပိၵေႃႈၼင်ႇၼၼ် တတိယမ်ႇပိၵေႃႈၼင်ႇၼၼ်ယဝ်ႉ။ ၸင်ႇလီသေၵႂႃႇပိုင်ႈဢိင်ၽြႃးတြႃးသင်ႇၶႃႇ ၼႂ်းၵၢၼ်ၼႆႉ ႁဝ်းဢွၵ်ႇၺႃးၶိင်ႇမၼ်းလႄႈ ႁဝ်းပဵၼ်ၵူၼ်းၺႃးၶဵတ်ႇလႄႈ ဢသၢၵ်ႈႁၢင်ႈသၢၼ်းသၢၼ်းဝႆႉၼၼ်ႉၸႂ်ႈ ၼေႃႈ။ မၼ်းၵႅၼ်ႇသၢၼ်းတႄႉတႄႉဝႃႈဝႃႈလူး။ လုၵ်ႈဢွၼ်ႇၸၢင်ႈၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈၵႃႈၵၼ် ၶဝ်ႈတၢမ်ႇမၵ်ႉၽူဝ်ႇၼိပ်ႉပၢၼ်ႇသၢမ်သၢၵ်ႈၵႂႃႇယဝ်ႉ။ ၵေႃးတမၽြႃးလွင်းႁဝ်းၵေႃႈ ၶွင်ၸေႇပႃႇရမီႇ ၸိူဝ်းပဵၼ်ၼႆႉ သေယႁၢၼ်းယူႇၼႂ်းထိူၼ်ႇၼႂ်းၽႃႇ ႁိမဝုၼ်ႇတႃႇၸိူဝ်းၼၼ်ႉ မိူဝ်ႈပႆႇထိုင်မႃး ဢၶဵတ်ႇတၢတ်ႈသုတ်းၼႆႉ လႆႈသွၵ်ႈတႄႇဝႆႉ သဵင်ႈယဝ်ႉ။ ပေႃးသႃႇသၼႃႇၸဝ်ႈသိမ်ႇမႃႇၵတ်ႉသပ ပႃႇၼႃႇၽႃႇ 1010 ၼၼ်ႉ သဵင်ႈယဝ်ႉ မီးယဝ်ႉဝႆႉ။ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ ၵေႃႈမီး၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ ၵေႃႈမီး၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ ၵေႃႈမီးယဝ်ႉ။ ပဵၼ်ၵမ်ႇၽႃႇလိပ်ႈၵမ်ႇၽႃႇၽင်းၼင်ႇ ယွၼ်ႉပိူဝ်ႈမီးယရၼႃႇသၢမ်ပႃးၼႆႉ ဢမ်ႇမီးၽြႃး ဢမ်ႇမီးတြႃး ဢမ်ႇမီးသင်ႇၶႃႇ ဢမ်ႇမီးသရၼၵုင်ႇသၢမ်ပႃးၼႆႉ ၸင်ႇဝႃႈၵမ်ႇၽႃႇလိပ်ႈၵမ်ႇၽႃႇၽင်း။ တီႈတႄႉမၼ်းတႄႉ ၽြႃးဢမ်ႇပေႃး တြႃးဢမ်ႇပေႃး သင်ႇၶႃႇဢမ်ႇပေႃး ၼႆ ၵုမ်ႇပဵၼ်သင်လႃႇၼႆ ယႁၢၼ်းဝႃႈ ယႁၢၼ်းတုၵ်ႉသီႇလ ယႃႇပဵၼ်ယႃႇသေၶၼ်ၼႃႇ တုၵ်ႉသီႇဢရၸီႇ လူင်လၢၼ်ႉလၢၼ်ႉ ၵူၼ်းႁိူၼ်းၼႆႉၵေႃႈ ၵူၼ်းယိင်းၵူၼ်းၸၢႆး တုၵ်ႉသီႇဢရၸီႇ၊ ၽီတုၵ်ႉသီႇဢရၸီႇ၊ သၢင်တုၵ်ႉသီႇဢရၸီႇ၊ သတ်းတိရိတ်ႉသၢၼ်ႇ တုၵ်ႉသီႇဢရၸီႇ ပဵၼ်ၵႂႃႇၸိူင်ႉၼၼ် တင်းမူတ်းတင်းသဵင်ႈလႄႈ ၵေႃးၼီႇၼႃႉၵေႃးၼေႃး တမ်ႇၼီႇၼႃႉတမ်ႇမၼေႃး ဝႃႈ ပဵၼ်ၵေႃးၼီႇၼႃႉၵေႃးၼေႃး ၵူၼ်းမိူင်းၵၼ်ႁဵတ်းၵေႃႉၵၼ်၊ ဝူၼ်ႉၵၼ်ႁဵတ်းၵေႃႉၵၼ်၊ ၵႂၢႆးၵၼ်ႁဵတ်းၵေႃႉၵၼ်၊ ၵဝ်ထူမႂ်း မႂ်းထူၵဝ်၊ ၵဝ်သီမႂ်း မႂ်းသီၵဝ် ႁဵတ်းၼၼ်ဢေႃႈ မႅၵ်ႈမႅၵ်ႈ။ ၼႆ ၵေႃးတမမုၼ်ၶမ်း ၽြႃးပဵၼ်ၸဝ်ႈ ၸၢတ်ႈဢၼ်တီႈမႃး ၽဝလႄႈ တူၺ်းလုၵ်ႉသေ တူၵ်းသီႇယႃႇၽုင်ႇၼၢတ်ႈၼၼ်ႉ လူင်းမႃးသၢမ်ၺၢၼ်း တေၸိမ်ႇၼၼ်ႉ မႃးၵိူတ်ႇၽႂ် ၵႃႈတီႈၼႂ်းၸွင်ႈမႄႈ မႄႈတေႃႇမႃႇယႃႇ တင်းပုတ်ႉထေႃးတၼႃႇ ဢိင်ၽႃႉပွင်းၵၼ်ၼၼ်ႉႁေလႄႈ ၵိူတ်ႇပဵၼ်မႃး သိတ်ႉထၢတ်ႉထၵုမႃႇရမင်ႇသႃႇ ၽြႃးလွင်းႁဝ်း ပႆပေႃႈလုၵ်ႈၵၼ် ဢသၢၵ်ႈတေႃႇတေႃႇ ပေႃး 29 ဢႃႈ ပႆၶဝ်ႈထိုင်ၽႃႉၵႂႃႇ တုၵ်ႉၶၸရိယႃႇ တႃႇ 6 ပီ ပႆပေႃႈလုၵ်ႈၵၼ် ပုတ်ႉထင်ႇ သရၼင်ႇ ၵိတ်ႉသႃႇမိ ပႆပေႃႈလုၵ်ႈၵၼ် ၽြႃးပႆပေႃႈ ဢသၢၵ်ႈတေႃႇၸဝ်ႈ ၵျၢင်ႉၵျၢင်ႉ တုၵ်ႉၶၸရိယႃႇ တႃႇ 6 ပီ ဢသၢၵ်ႈ 35 ပီ သၵ်ႉၵရႄႇ 103 တူဝ်ၼၼ်ႉ မိူဝ်ႈၽွင်းၼၼ်ႉၼၼ်ႉယဝ်ႉ ပီၼၼ်ႉယဝ်ႉ ၶုၼၼ်ႉယဝ်ႉ ၽြႃးလွင်း သိတ်ႉထၢတ်ႉထၵုမႃႇရမင်ႇသႃႇ ၸင်ႇမႃးပဵၼ် ၸင်ႇမႃးၶုပ်ႉလႆႈ ပုပ်ႉပေႇၼိဝႃႇတ တိပႃႇသၵု ဢႃႇတႃႇၶယႃႇၺၢၼ်ႇ တိပူႇဢႃႇတြႃးသၢမ်ပႃး ဢွင်ႇတႄႉ တေဝပုတ်ႉထမၼ်ႇ ၵိလေႇတမၼ်ႇ ၶၼ်ႇထႃႇမၼ်ႇ ၼိတ်ႉသုမၼ်ႇ ဢိသိၼ်ႇထမၼ်ႇ ဢၸႃႇမိၵႂႃႇ ဢၼေႇၵၸႃႇတိတံ သရၼ်ႇတၼ်ႇထႃႇဝိသင်ႇ ၵဝ်ႁၼ်ယဝ်ႉ ဢဝိၸ်ႉၸႃႇလူင်ၼႆႉ မႃးသုင်ႇမႃးမိူဝ်ႈၼႆႉ ၵဝ်ႁၼ်မႂ်း တီႈမိူဝ်ႈၵဝ်ၵႃႈၼႆႉ ႁႃမႂ်းဝႃႈ ၵမ်းၼႆႉ ၵဝ်ႁၼ်မႂ်းဝႃႈ ၵမ်းၼႆႉ မႂ်းဢမ်ႇလႆႈၼႄၸႃႉငႅၼ်းသေၵဝ်ယဝ်ႉၼႆ ၽြႃးၸဝ်ႈ ဢူးတၢင်းၸူးၼႃႇ ၵႃႈႁႃႉ ၵႃႇရၵ ဢိင်သုၵ်ႈမေႃႈၼႃႇ ႁဵတ်းႁိူၼ်းႁဵတ်းၶေႃ ၸဝ်ႈထူဝ်းတရၢင်း မွတ်ႇလွၵ်ႇၼီႈထူမ်ၽွၼ်း ဢေႃႈ ၶႃႈမႃးၼၼ်ႉ ၼၼ်ႉယဝ်ႉ ၵဝ်ႁၼ်မႂ်းယဝ်ႉ ၵမ်းႁႅင်းႁၼ် ဝိၸ်ႉၸႃႇၺၢၼ်ႇ ဝိၸ်ႉၸႃႇၺၢၼ်ႇၼႆႉ ႁဵတ်းသင်ၽႂ်သွၼ်မၼ်းၸဝ်ႈလႃႇ ဢလူဝ်ႇလူဝ်ႇပႃႇရမီႇမၼ်းၸဝ်ႈသွၼ်ၵူၺ်း မီးၵူၼ်းသေၵေႃႉ ၽီသေပႃးမႃးသွၼ် ၽြႃးသင်ႇၶႃႇရၼိရေႃးထႃႇ ဝိၺၢၼ်ႇၼိရေႃးထေႃး ပေႃးသင်ႇၶႃႇရမွတ်ႇ သင်ႇၶႃႇရၼႆႉမွတ်ႇသုၵ်ႈ မိူဝ်ႈၵႆႈလႃႈ တေႃႇမွတ်ႇသင်ႇၶႃႇရၼေႃႈ ပဵၼ်ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉၼႆႉ ပဵၼ်ရုပ်ႈၼၢမ်ႇသွင်ဢၼ်ၼႆႉၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သင်ႇၶႃႇရတြႃး ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ယေႃးၵီႇၶဝ်ႁၼ် ၵူၺ်းဢမ်ႇႁူႉ ၶဝ်ယဵပ်ႇၼိူဝ်မၼ်း ၵိၼ် ၵူၺ်းၼႃႇ ၶဝ်ဢမ်ႇႁူႉ ဢၼ်ဢမ်ႇႁူႉၼၼ်ႉၸမ်ႉၼမ် ဢၼ်ႁူႉၼၼ်ႉၸမ်ႉဢေႇ ဢၼ်ႁူႉၼၼ်ႉၸမ်ႉဢေႇ။ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸေႇတသိကသင်ႇၶႃႇရ ယၢင်ႈယဝ်ႉ ယၢင်ႈယဝ်ႉၼႆ ယဝ်ႉပႃးၵၼ် မိူဝ်ႈလဵဝ်ၵၼ်ၼႃႇ ၽုတ်းပေႃႇပဵၼ် ၽဵတ်ႉတီႈၸႅတ်ႈ ၽဵတ်ႉတီႈၸႅတ်ႈၼႆမႃး ၶဝ်ဝႃႈ ပဵၼ်ယူႇလူႉ ပဵၼ်ယူႇလူႉၼႆ ၵိူတ်ႇထဝ်ႈတၢႆ ၵိူတ်ႇထဝ်ႈတၢႆ ၽုတ်းတႄႉ ၽုတ်းတႄႉ တီႈၸိုဝ်ႈ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ သင်ႇၶႃႇရတြႃးၼႆႉ ႁၼ်မႃးယဝ်ႉ တေႃႈမၼ်းၸဝ်ႈႁၼ်မိူဝ်ႈၵႆႈၼၼ်ႉ ၵႁၵႃႇရၵ ဢိၼ်ႇတု မေႃႇၼ ၸႂ်ၽိူင်း ႁဵတ်းႁေႃ ၸႂ်ၽူဝ် ၸႂ်လၢင်ႇ မွတ်ႇလွၵ်ႇ လိၵ်ႈႁူမ်ႁေႃ ပေႃးႁူႉယဝ်ႉၼႆ ၵဝ်ႁၼ်မႃးယဝ်ႉ ၵမ်းၼႆႉၼႆ ၶဝ်ၵေႃႈလူဝ်ႇႁႂ်ႈမၼ်းႁၼ်လႄႈ ယုၵ်ႉၼၢမ်ႇသွင်ပႃးၼႆႉ ယၢင်ႈယဝ်ႉ ႁဵတ်းႁႂ်ႈမၼ်းယၢင်ႈဢႃႇသီႇမႃးၼႆႉ သတ်ႉတမႃႇ ၸင်ႇၵပႃႉၼႆႉ မၼ်းလႆႈၸၢင်ႈမႃးၼႆႉ ယၢင်ႈယဝ်ႉ ဢေႃႈ ၸႂ်တႄႉမၼ်းယၢင်ႈႁႂ်ႈမႃး ပိတ်ႉၸပရိၵ်ႉၵႁ ပေႃးပဵၼ်မႃးၵမ်းလဵဝ်ယဝ်ႉယဝ်ႉ ၺၢၼ်ႇႁဝ်းၼၼ်ႉ ပေႃးၽုတ်းပေႃႇပဵၼ်မႃးလႆႈ ဢၼ်မၢၼ်ႇမႃးယဝ်ႉ။ သမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈတႄႉ ဢဝ်ယၢင်ႈယဝ်ႉၼႆၼႃႇ။ ဢၼ်တၢင်းဢၼ်ၸၢမ်ႇၼႆႉ ယဝ်ႉမိူဝ်ႈလဵဝ်ဢႃႈ။ သမႃႇတိတ်ႉထိ သမႃႇဝႃႇၸႃႇ သမႃႇၵမ်ႇမတႃႇ သမႃႇဢႃႇၸီႇဝ ၼရုင်ႇၶၢင်ႇၸႂ်။ သမႃႇဝႃႇၸႃႇၼႆႉၵေႃႈ ဝႃႈႁဝ်းဝႃႈ မၼ်းဢွၵ်ႇသဵင်ယဝ်ႉ။ သမ်ႉပေႃးပဵၼ်ႁဝ်းဝႃႈ ဢၼ်မၢၼ်ႇ မၢၼ်ႇၵၢၼ်ယၢင်ႈယဝ်ႉ ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိုတ်းယဝ်ႉ ၸိူဝ်းၼၼ်ႉ ပေႃးမႅၼ်ႈၵမ်းလဵဝ် သမႃႇဝႃႇၸႃႇ သမႃႇၵမ်ႇမတႃႇ ဢၼ်ႁဵတ်းၵၢၼ် ဢဝ်ၸႂ်မႃးၸွႆႈတွင်း ႁႂ်ႈယုၵ်ႉတြႃးၼႆႉ ၼၢမ်ႇတြႃး ဢဝ်ၺၢၼ်ႇမႃးၶွင်ႉၼႆႉ ယုၵ်ႉၼၢမ်ႇ ၺၢၼ်ႇမီးၽႃႇမၼ်းၼႆႉ ယုၵ်ႉဢၼ်မၢင်ယၢင်ႈယဝ်ႉ ပဵၼ်ယုၵ်ႉတြႃးၼႆႉ ၼၢမ်ႇမၼ်းႁူႉမၼ်းယၢင်ႈၵႂႃႇၼၼ်ႉၼႆႉ ယၢင်ႈယဝ်ႉ ၼၼ်ႉပဵၼ်ၺၢၼ်ႇတြႃးၼႆႉ သွင်ႇၽႂ် ၵႃႈတီႈဢၼ်မႃးတွင်းသႂ်ႇၼႆႉ ၸွင်ႇတၼ်းမီးလေႃးၽ ၸွင်ႇတၼ်းမီးတေႃးသ ၸွင်ႇတၼ်းမီးမေႃးႁ။ လေႃးၽၼၼ်ႉ ပဵၼ်ၸႂ်သႃႇယႃႇၸႃႉ ၵဵတ်ႉၸွမ်းဢႃႇယုင်ႇ တၢင်ႇၸိူဝ်ႉတၢင်ႇပိူင်ၼႆႉ၊ တေႃးသၼၼ်ႉ ပဵၼ်ၸႂ်ဢၼ်ဢမ်ႇသႃႇယႃႇၸွမ်းဢႃႇယုင်ႇ တၢင်ႇၸိူဝ်ႉတၢင်ႇပိူင်ၼႆႉ။ ဝႃႈၼႆႉ မၼ်းၼမ်ၼႃႇ ဝႃႈၸိူင်ႉၼၼ်ၵေႃႈလႃႈ။ မေႃးႁၼၼ်ႉ ပဵၼ်ဢၼ်ဢမ်ႇႁူႉ တီႈၼိူဝ်ယုၵ်ႉတြႃးၼၢမ်ႇတြႃးၼႆႉ။ ဢၼ်ႁူႉသႂ်ႇၼၼ်ႉၼႃႇ ယၢင်ႈယဝ်ႉ သုတ်းတီႈႁူႉသႂ်ႇၵၼ်ၼႆယဝ်ႉၼႆႉ။ ၶွၵ်ႈၵၼ်ၼႆႉ ၽၢႆႇသၢႆႉၽၢႆႇၶႂႃ ဢမ်ႇၶိုၼ်ႈၽၢႆႇသၢႆႉ ဢမ်ႇၽၢႆႇၽၢႆႇၶႂႃ ဢမ်ႇၵႃးၽၢႆႇၼႃႈ ပွႆႇၽၢႆႇပႃးတၢင်းလင် ပၵ်းၽင်ပႅတ်ႈတူႈပၢၼ်ႇ ၼွၵ်ႈဢၢၼ်ႇသႂ်ႇပဵၼ်ၵမ်း ပဵၼ်ၵမ်းၼႆ ယၢင်ႈယဝ်ႉ ယၢင်ႈယဝ်ႉ မုၼ်းတွင်ႉၼွင်ႉ တွင်ႉတွင်ႉၼႆ ယုၵ်ႉတြႃး ၼၢမ်ႇတြႃး ၺၢၼ်ႇတြႃး ၶဝ်သၢမ်ဢၼ်ၼႆႉ သွင်ႇသႂ်ႇ သွင်ႇသႂ်ႇဝႃႈၼႆ ၸႂ်တဵင်ႇၵႃႉ ၸႂ်တဵင်ႇၵႃႉ ပေႃးႁိုင်ႁိုင်မႃး ၵူၼ်းဢၼ်ၺၢၼ်ႇပႃႇရမီႇၼမ်မႃးၼႃႇ ဝိတ်ႉသမ်ႇၽၼႃႇ ဢၼ်တေပဵၼ် ၶၢင်ႈၼိုင်ႈၼႆႉ သင်မႃးၼႃႇ ပေႃးဢမ်ႇတၼ်းယိၼ်းသဵင်ၼူၵ်ႉသဵင်မူ သဵင်ၼႆႉ သဵင်ၵႆႇ သဵင်ၸွၼ်ႈၶၢင်ႈ ယိၼ်းသဵင်ၵူၼ်းၼႃႇ ဢၼ်ၼၼ်ႉ တီႈဢေႇသုတ်းမၼ်း ၼႃႇရီ 2 ၼႃႇရီလႄႈ သမ်ႉပေႃးဢမ်ႇတၼ်းယိၼ်းသင် ၸႂ်ၵေႃႈဢမ်ႇၽုင်ႇၽဵတ်ႇလႄႈ လႄႈၵေႃႈမီး လႄႈမီးတူဝ်လႄႈၸႂ် ၸႂ်လႄႈတူဝ် ဝႆႉၶိုၵ်ႉၵေႃႈမီး ဢမ်ႇၶိုၵ်ႉၵေႃႈမီး လီၵေႃႈမီး ဢမ်ႇလီၵေႃႈမီး သမ်ႉပေႃးပဵၼ်ၵႂႃႇႁင်းမၼ်းယူႇ ၸိူင်ႉၼၼ်တိၵ်းတိၵ်းလႄႈ လဵၼ်ႈယူႇၵူၺ်း ဢွၵ်ႇတွၵ်ႇၸိူင်ႉၼႆ ဝိတ်ႉသမ်ႇၽၼႃႇယဝ်ႉၼႃႇ။ ၵႃႈတီႈၼႆႈၼႃႇ သင်ဝႃႈ ဢရိယမၵ်ႉၺၢၼ်ႇ ၶဝ်မႃးတႅပ်းပၼ်လႄႈ ၽၵ်းၼႆၵမ်းလဵဝ် ၶၢမ်ႈလႄႈ လေႃးၵုတ်ႉတရႃႇၼႃႇ တေပဵၼ်ၼႆႉ လေႃးၵဢုတ်ႉတရႃႇ လေႃးၵုတ်ႉတရႃႇၼႃႇ။ လေႃးၵၼႆႉ ပဵၼ်ၽၢႆႇၼႂ်း ပဵၼ်သူၵေႃႈ ႁႃႈ တေႃႈလဵဝ်ၼႆႉ ဢုတ်ႉတရႃႇ ၶၢမ်ႈပူၼ်ႉ ၶၢမ်ႈပူၼ်ႉၵၼ်လႄႈၼႃႇ ၶၢမ်ႈပူၼ်ႉတီႈတူဝ်ၸႂ်ၼၼ်ႉၼႃႇ ၼိပ်ႉပၢၼ်ႇဢဝ်ၵၼ်လႄႈ ဢဝ်တီႈတူဝ်ၸႂ် တူဝ်ၸႂ်ပဵၼ်လႂ်လႃႇ တီႈႁူႉဢမ်ႇႁူႉ ၼႆၵၼ်ၼေႃႈ။ ၼိပ်ႉပၢၼ်ႇဢဝ်ၵၼ်လႄႈ ဢဝ်တီႈတူဝ်ၸႂ် ၸႃႉၶမ်တွပ်ႇ တူဝ်ၸႂ်ပဵၼ်လႂ်ၶႃႈလႃႇၼႆ ႁူႉဢမ်ႇႁူႉ ၼႆၵေႃႈ လၢတ်ႈပွတ်းပွတ်း ႁူႉၼွင်ႉၼၢမ်ႇတြႃးၼႆႉ ဢမ်ႇႁူႉၼႆ ယုၵ်ႉတြႃးၼႆႉ ထွင်ႇၶႃႈပႆၼႃႇ ယၢင်ႈယဝ်ႉ တိၼ်ၸွင်ႇႁူႉသင် ယိၼ်းယဝ်ႉ ယိၼ်းယဝ်ႉ သဵင်ၼၼ်ႉ ၸွင်ႇႁူႉသင်။ ဢၼ်ႁူႉသဵင်ၼၼ်ႉ ပဵၼ်ၼၢမ်ႇတြႃးၼႃႇ၊ သဵင်ၼၼ်ႉ ပဵၼ်ယုၵ်ႉတြႃးၼႃႇ။ ပေႃးမၼ်းမွတ်ႇၸႅတ်ႈၵၼ်ယဝ်ႉၼႆ မီးတီႈပၢႆတွင်းၼႆ ၶဝ်ၶုၼ်ထုၼ်းဝႃႈၼၼ်ႉ၊ မီးတီႈပၢႆ ပေႃးႁဝ်းတွင်းတွင်း ဢဝ်ၶုတ်းၵႂႃႇၵႃႈၼႆတႄႉၵေႃႈ ႁဝ်းၵေႃႈထိုင်ၵၼ်ၼၼ်ႉၼႃႇ။ ၵူၺ်းၵႃႈ ယႃႇၵုၵ်ႉတေလွၵ်ႉတြႃး ပေႃးတေယဝ်ႉယႃႉၶႄႉၵႂႃႇ ပႃႇမၢၼ်ႈၶဝ်ဝႃႈ ႁဝ်းပေႃးလႆႈတြႃးၼိုင်ႈၵေႃႉၼႆ မၼ်းငၢႆႈငၢႆႈ ယႃႇၵုၵ်ႉတေလွၵ်ႉတြႃး ပေႃးၼေႃႈ။ ယွၼ်ႉပိူဝ်ႈၼင်ႇၼႆ ႁဝ်းၸႃႉၸင်ႇဝႃႈ မၼ်းၵေႃႈလုၵ်ႉၶိုၼ်းတႄႇငဝ်ႈယဝ်ႉ တေတၢဝ်းသုင်ၼႆၵမ်း မၼ်းလူဝ်ႇႁေႃးထၢၼ်ႈၵဵၼ်ထၢၼ်ႈၵိၼ်တီႈသင်ဢႃႈ။ ပေႃးမၼ်းမၢၼ်ႇ ပေႃးမၼ်းမၢၼ်ႇတႄႉၼႆၵေႃႈ ႁႂ်ႈယိၼ်းတင်းဢၼုမႃႇၼၶဝ်လႄႈ တင်းၸိူဝ်းၼၼ်ႉႁေလႄႈ ၸင်ႇၵွႆႈႁေႃးပၼ်ၵၼ်ၼႆ။ ဢၼ်မုင်ႈမွင်းတွင်းတႃႇ တီႈတႄႉႁဝ်းႁူႉၸၵ်းလီလီငၢမ်းငၢမ်း တီႈႁူႉဢမ်ႇႁူႉၼႆၵေႃႈ ႁဝ်းမီးဢမႃႇသတိတြႃးတွင်းသႂ်ႇ တူၺ်းၸိုင်ၵႃႈတဵမ်ပွႆႇပူၼ်ႉ ပုၵ်ႉထမ်ႇတရၼ်ႇၼမ်ၼႃႇ ၼႆ သတိဢၼ်ၸႂ်မႃး တွင်းႁဝ်းႁူႉတူဝ်ႁူႉၸႂ်ၼႆ ႁဝ်းပုၵ်းပွႆႇၽြႃးတႄႉ ပုၵ်းပွႆႇတြႃးတႄႉ ပုၵ်းပွႆႇသင်ႇၶႃႇတႄႉယဝ်ႉ သတိၼႆႉၼႆႉ ယေႃးၵႃႈၼႆႉ ပေႃးဝႃႈ ၸဝ်ႈၵႄႇသရၼႃႇၵုင်ႇယဝ်ႉ ဝႃႈၼႆ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဢတိၼ်ႇၼႃႇတႃႇၼႃႇ ဢတိၼ်ႇၼႃႇ ဢမ်ႇၸႂ်ႈၼေႃႈ ၵႃႈၼႆႉၵေႃႈ မႃးဝႆႉသတိၵႃႈၼႆႉ ဢတိၼ်ႇၼႃႇတႃႇၼႃႇ ဢတိၼ်ႇၼႃႇဢႃႇတႃႇၼႃႇ ဢတိၼ်ႇၼႃႇတႃႇၼႃႇ ဢမ်ႇၸႂ်ႈ ဢတိၼ်ႇၼႃႇတႃႇၼႃႇၼႆႉ ပေႃးၶႂၢင်းပုၵ်ႉၼႆႉ ၵႃႈၼႆႉ မၼ်းမီးဢတူဝ်ၵႃႈၼႆႉ ဢႃႇတႃႇၼႃႇ ဢႃႇတူဝ် ဢၼ်ၸဝ်ႈပိူၼ်ႈ ပၼ်ၼႆႉ ၶူဝ်းၶွင်ပိူၼ်ႈၼၼ်ႉ လီလၵ်ႉဢဝ်ၼႆႉ ဝေႇရမၼီႇ သိၵ်ႉၶႃႇပတင်ႇ ယေႃး တၢင်းပွတ်းၼႆႉၼေႃႈ ၼႂ်းၸဝ်ႈသြႃႇၶဝ် ၸဝ်ႈၸၢင်းၶဝ် ၵမ်ႈၽွင်ႈၵေႃႈ ၸိူင်ႉၶႂ်ႈႁႂ်ႈၶဝ် ၽေႃးၵေႃႈ ၶဝ်တွင်ႈ ပေႃးၶႂ်ႈႁႃထေႃးယူႇ ၸိူဝ်းႁိုဝ်ႁူႉၼႃႇ။ ပုၵ်ႈမၼ်းၼႆႉ ဢဵတ်းၶယႃႇ ပုၵ်ႈၸႅတ်ႈတူဝ်ၼႆႉ ၵႃႈပူၼ်ႉမႃး ဢဵတ်းၶယႃႇ ပုၵ်ႈၸႅတ်ႈ လဵၵ်ႉၸႅတ်ႈ ၸိင်ႇၸႃႉ သုပသႃႇမူ ၸႃႇၸႃႉ သူႇသျႃႇ လမ်ႇယႃႇ ဢွင်ႇၽၢၼ်ႇ ဢိင်ႇၺႃႇ တၢၼ်ႇတႃႇၼႃႇ ပွႆႇၸွင်ႇတီႈ ဢဵတ်းၶယႃႇ ပုၵ်ႈၸႅတ်ႈ ၸိူင်ႉႁိုဝ် ၸိူင်ႉဢၼ်ဝႃႈၼႆႉ ဢၼ်ဝႃႈမႃး ပႃႇၼႃႇတိပႃႇတႃႇ ဝေႇရမၼီႇ ဢဝ်ၵႂႃႇၵိုတ်းၵၼ်ၵႂႃႇတင်း ဝေႇရမၼီႇၵေႃႈလႆႈၼႃႇ။ ပိူၼ်ႈၵိုတ်း ပႃႇၼႃႇတိပႃႇတႃႇ ၼႂ်းပုၵ်ႈၼႆႉ ဝေႇရမၼီႇ သိၵ်ႉၶႃႇပတင်ႇ ၼႂ်းၵၢင်ၼႆႉ ပုၵ်ႈၵၢင်ၼႆႉ ၼႂ်းပဵၼ်ၸွၵ်းၼႆႉ သမႃႇထိယႃႇမိ သေႃးၸီႇပႃႇ ဢီႈၼၼ်ႉ ပဵၼ်ႁင်းမၼ်း ပဵၼ်သၢမ်ပွတ်းဝႆႉ။ ႁဝ်းဢဝ်ၵႂႃႇပုၼ်ႉ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇထိယႃႇမိ ဢဵတ်းၶယႃႇ ပုၵ်ႈၸႅတ်ႈဢဝ်ၼႆႉ ပုၵ်ႈႁူႉသႂ်ႇတူၺ်းဢဝ်ၼႃႇ။ ပေႃးဝႃႈ ဢဝ်တင်းဝေႇရမၼီႇလႄႈ တင်းပႃႇၼႃႇတိပႃႇတႃႇၼၼ်ႉ မႃးၵိုတ်းၵၼ်တီႈၼႆႈ ၽႃႇၼႃႇမၼ်း ၸၢင်ႈၶဝ်ႈဢဝ် တီႈၼႆႈ သတ်ႉတႃႇၸႃႇၶဝ် တႃႇၼႆႉ ၸဝ်ႈသြႃႇတေႃႇပိၼ်ႇႁႄႉ ဢုၵ်ႉၵထ ၵႃႇမပႃႇရပႃႇရပိ ဝႃႈၼႆ။ ၶဝ်ၸဝ်ႈၼႆႉ ၽၢႆႇဢၵ်ႉၶရပႃႇလိၼႆႉတႄႉ ထူၼ်ႈၼေႃႈ။ ပႃႇၼႃႇတိပႃႇတႃႇ တုရိယတႆႉၵေႃႇတ ၶိင်ႇမႃႉ ၼႆႉ ၵႃႈလွင်ႈဢဝ်ဝႃႈ သၢပ်ႇပိူၼ်ႈတၢႆ ဝေႇရမၼီႇ သိၵ်ႉၶႃႇပတင်ႇ သွင်ၸိုင်ႈၸိုင်ႈ သိၵ်ႉၶႃႇပုၵ်ႉတေႃႇၵူဝ် သိၵ်ႉၶႃႇပုၵ်ႉလွင်ႈဢၼ်ၼိုင်ႈ တေဝႄႈၼၼ်ႉ ႁဵတ်းၼႆ မၼ်းၸင်ႇလႆႈတင်ႈသၼ်ႇထၢၼ်ႇ မၼ်းၸင်ႇလႆႈဢွၵ်ႇမႃး ၵႂၢမ်းႁဝ်း သမႃႇတိယႃႇမိ ၵဝ်ၶႃႈသွၵ်ႈတႄႇတိုဝ်းၵမ်ဢဝ် တီႈၶႃႈယဝ်ႉၼႆ ဢထိပ်ႉပႄႇမၼ်းဝႃႈႁိုဝ် ဢေႃႈ ၵဝ်ၶႃႈသွၵ်ႈတႄႇတိုဝ်းၵမ်ဢဝ် ၸိုင်ႈသီႇလသိၵ်ႉၶႃႇပုၵ်ႉ ဢၼ်လွင်ႈၼိုင်ႈ တေဝႄႈဢဝ် လွင်ႈဢဝ်ဝႃႈ သၢပ်ႇပိူၼ်ႈတၢႆၼၼ်ႉ ၶႃႈယဝ်ႉၼႆ ဢတိၼ်ႇၼႃႇတႃႇၼႃႇၵေႃႈ ၸိူင်ႉၼႆ တေပၼ်ဢုပ်ႇလူႉ မိူဝ်ႈဝႃး မိူဝ်ႈသိုၼ်း မုၼ်ၸဝ်ႈပၼ် ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ပဵၼ်ပွတ်း ပဵၼ်ပွတ်းၼၼ်ႉ ႁဵတ်းသင် ႁႂ်ႈသူတၵ်ႉၵႃႇလႆႈသွၵ်ႈတႄႇမႅၼ်ႈလွၵ်းမၢၼ်ႇမၼ်း ၵႃႈပူၼ်ႉမႃး ႁဝ်းၸဝ်ႈထွမ်ႇယူႇ ႁဝ်းၵေႃႈ ၸွမ်းဢၵတိတြႃးၵေႃႈဝႃႈ ၵူဝ်ၵေႃႈၵူဝ် ဢၢႆၵေႃႈဢၢႆ သမ်ႉမီးၵႃႈသမ်ႉမႃး ႁဝ်းၵေႃႈမႃးၵိူတ်ႇမိူင်းၼႆႉ ၵမ်ႈၼမ်ႁဵတ်းၼႆလႄႈ ၼႆႉတႄႉ မုၼ်ၸဝ်ႈၼႆႉ မၼ်းမဵၼ်ၶဝ်ႈမႅၼ်ႈၼႃႇယဝ်ႉ ၵိုတ်းသင်ဢႃႈ ဢီႈၼႆႉတႄႉ ၵႃႈမီးၵေႃႈ ဝႃႈပၼ်ၸိူင်ႉၼႆတိၵ်းတိၵ်းလႄႈ လၢတ်ႈပၼ်ၸိူင်ႉၼႆ ဢီႈၼႆႉၵေႃႈ လီမႄးၵႂႃႇ လဵဝ်ဢဝ်တႄႇငဝ်ႈမၼ်း ၶဝ်ပေႃးႁူႉဢၼၢတ်ႈဢထိပ်ႉပႄႇသၽေႃးမၼ်းယဝ်ႉၼႆ ၵမ်းၼႆႉ ပေႃးယဝ်ႉမႃးပေႃးၼႆ မုၼ်ၸဝ်ႈသမ်ႉသင်ႇဝႃႈၼႃႇ သင်ႇဝႃႈ တိၵရၼေၼ သႁ ပဵၼ်ႇၸ သီႇလင်ႇ တႃႇ သုၶင်ႇ ၵတွႃႇ သမႃႇ ဢပမႃႇတေၼ သမ်ႇပတေႇထ ၼႆႉ ၵႂၢမ်းသင်ႇလၢတ်ႈၼႄသူတၵႃႇဝႆႉ ပႃႇလိတူင်ႉ တူင်ႉ ဢၼ်လႂ်သုင်းပႃႇလိ ပိူၼ်ႈၵေႃႈသုင်းပႃႇလိ ႁဝ်းၵေႃႈသုင်းပႃႇလိ တီႈတႄႉမၼ်းၼႆႉ ဝႃႈၵႂၢမ်းတႆးယူဝ်းယူဝ်း မၼ်းႁႅင်းမဝ်ၵႂႃႇၼႆလႄႈ ဝႃႈၸွမ်းပႃႇလိၸွမ်းပိူၼ်ႈၸိူင်ႉၼၼ်ၼႆႉ တိၵရၼေၼ သရၼၵုင်ႇ ၽၢင်ပိူင် သႁ ႁူမ်ႈပႃး တင်းပဵၼ် သီႇလင်ႇ သီႇလႁႃႈပႃးၼၼ်ႉ တႃႇ ဢၼ်သူၸဝ်ႈသွၵ်ႈသွၵ်ႈတႄႇမႃးၼၼ်ႉ တႃႇသုၶင်ႇ ၵတွႃႇ ဢွၼ်ႁဵတ်းလီလီငၢမ်းငၢမ်းသေ ဢပမႃႇတေၼ ယႃႇပေလူင်တေလိုမ်း သမ်ႇပတေႇထ ႁႂ်ႈပျေႉပဵၼ်ၶုၼ်ၼႂ်းႁူဝ်ၶူဝ်ၸႂ်ၽႂ်မၼ်းတႃႉၼေႃႈ။ သႃႇထု ဢမ ပၼ်ႇတေႇ ပၼ်ႇတေႇ သႃႇၸဝ်ႈလီၶႃႈ ဢမဢေႃႈ တီႈၸွင်ႇသွၵ်ႈသွၵ်ႈတႄႇ တီႈၵမ်လီငၢမ်းၶႃႈဢေႃႈ မၼ်းပွင်ႇၸိူင်ႉၼႆယဝ်ႉၼႆ။ ၶိူဝ်းၵိၼ်သီႇလႁႃႈပႃးၼႆႉ ၶိူဝ်းၵိၼ်သီႇလႁႃႈပႃးၼႆႉ မၼ်းပဵၼ်ငဝ်ႈႁၵ်ႉသၢၵ်ႈသေႇမၼ်း မိူဝ်ႈၽြႃးပဵၼ်ၸဝ်ႈႁဝ်း ၵေႃးတမၸဝ်ႈ ၽူႈဢၢင်ႈပေႃႇတေႃႇမူႇမႃး မိူဝ်ႈၶဝ်ႈၵႂႃႇႁေႃးသမႃႇၸႂ်ၵၢၼ်ၼၼ်ႉ ၼႂ်းၵတဝုၼ်ႇလူင်ၸိုင်ၼႆႉၵေႃႈ သူတၵႃႇဝူၼ်ႉၶႆႈၸႂ် ၸဵမ်တၢင်းတူၺ်းလႄႈ ပဵၼ်ၸဝ်ႈဝႆႉၵီႇႁႃႈပႃး ပၢႆႈၸဝ်ႈၽြႃးပဵၼ်ၸဝ်ႈႁဝ်းသေ ၽြႃးၸဝ်ႈၵႂႃႇၸွမ်းၶႆႈ ဢတိတ်းႁေႃးပၼ်တြႃးၶဝ် ႁိမ်ႁေႃးဢဝ် မိူဝ်ႈဝႃးႁဝ်းၸဝ်ႈဝႃႈ ၵႃႈပူၼ်ႉမႃး ၵူဝ်ဢမ်ႇလႆႈႁေႃး ၵမ်းၼႆႉတႄႉ ၵူဝ်လႆႈႁေႃး ဢဝ်ပႅတ်ႈယဝ်ႉ ဢမ်ႇႁူႉၼၼ်ႉမီးယဝ်ႉၼႆ မိူဝ်ႈမၼ်းၶၢၼ်ၸႂ်တႄႉ မၼ်းႁိုဝ်တႄႉ ပေႃးဝႃႈ ၶွပ်ႈၶွပ်ႈၶေႇၶေႇလူင်းၵႂႃႇၼႆ ႁေႃးလႆႈၵူႈဢၼ်ၵူႈဢၼ်ၼၼ်ႉ မၼ်းၶႅင်ႇ လႅၼ်ႈၵႃႈဢၼ်ၵေႃႈဢမ်ႇလီ ဢမ်ႇလူဝ်ႇလႅၼ်ႈၵႃႈၵပ်းၸႂ်သင် ပေႃးၼၢင်းသိၵ်ႉသၽေႃးၼႆႉ ပွင်ႇၵူႈဢၼ်ၼႃႇ ၸိူင်ႉႁဝ်းသုမ်းသွႆးမႃး ၸိူင်ႉၼႆ တၢင်ႇပိူင်ႁဝ်း ယၢမ်ႈသုမ်းသွႆးတႄႉ ဢမ်ႇႁူႉၵဝ်ႇ ၸိူင်ႉၼၼ်ယဝ်ႉၼႆ ၸင်ႇဝႃႈ လွင်ႈသွၵ်ႈတႄႇသရၼၵုင်ႇၼႆႉ ၽြႃးပဵၼ်ၸဝ်ႈၵႂႃႇႁေႃးပၼ် ပဵၼ်ၸဝ်ႈဝႆႉသီႇႁႃႈပႃး ပေႃးထိုင်မႃးဝၼ်းၼိုင်ႈ ပႅတ်ႇမူၼ်းၼႆႉ ၸဝ်ႈၵူၼ်းၼိၺ်ႇၺၢၼ်ႇၼႆႉ တူၵ်းပဵၼ်သေႃးတႃႇပၼ်ႇၼႆႉ လိူၼ်လွင်ႈၶမ်ႈၼိုင်ႈ ၸဝ်ႈဝႃႈပႃႉ တူၵ်းပဵၼ်သေႃးတႃႇပၼ်ႇၼႆႉ ပေႃးသွင်ၶမ်ႈ ၽြႃးၸဝ်ႈၽတ်ႉယ တူၵ်းပဵၼ်သေႃးတႃႇပၼ်ႇၼႆႉ ပေႃးလိူၼ်လွင်ႈသၢမ်ၶမ်ႈၼႆႉၵေႃႈ မႁႃႇၼၢမ်ႇ တူၵ်းပဵၼ်သေႃးတႃႇပၼ်ႇၼႆႉ ပေႃးလိူၼ်လွင်ႈသီႇၶမ်ႈ လိူၼ်ပႅတ်ႇလွင်ႈသီႇၶမ်ႈ ၸဝ်ႈတႃႇတိ တူၵ်းပဵၼ်သေႃးတႃႇပၼ်ႇ ပဵၼ်သေႃးတႃႇပၼ်ႇမူတ်းယဝ်ႉ။ ၶဝ်ၸဝ်ႈၸိူဝ်းၼႆႉ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ ၼႆၵူၺ်း။ သင်ႇၶင်ႇ သရၼင်ႇ ၵိတ်ႉသႃႇမိ ပႆႇမီး ပႆႇမီးၼေႃႈ၊ ပႆႇမီးသင်ႇၶႃႇရပႃး မီးသုၺ်ႇၺႃႇ ၵပ်းၵမ်ႇၽႃႇ ၽၢႆႇလင်ၼၼ်ႉ သင်ဝႃႈ တီႈဝႃႈမီးဢႃႈ။ ပုတ်ႉထင်ႇ သရၼင်ႇ ၵိတ်ႉသႃႇမိၵေႃႈမီး၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိၵေႃႈမီး၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ ၸႂ်လႆႈၸႂ် ၸႂ်လႃႈ ၼႆလႄႈ ပေႃးလိူၼ်ပႅတ်ႇလွင်ႈႁႃႈၶမ်ႈယဝ်ႉၼႆ ၵေႃးတမ ၶမ်းၽြႃးပဵၼ်ၸဝ်ႈ ႁေႃးဢၼတ်ႉတလၵ်ႉၶၼႃႇသုတ်ႈ။ ပေႃးႁေႃးဢၼတ်ႉတလၵ်ႉၶၼႃႇသုတ်ႈၼႆၵေႃႈ ၸဝ်ႈၵူၼ်းၼိၺ်ႇၺႃႇ ဝႃႈပႃႉ ၽတ်ႉယ မႁႃႇၼၢမ်ႇ ဢတႃႇတိ ၶဝ်ၸဝ်ႈႁႃႈပႃးၼႆႉ တူၵ်းပဵၼ်ရႁၼ်းတႃႇ တင်းမူတ်းတင်းသဵင်ႈ လႆႈဢရႁတ်ႉတမၵ်ႉ ဢရႁတ်ႉတၽူဝ်ႇသေ ပေႃးလႆႈယဝ်ႉ ပေႃးၼႆ ဝၢႆးၼႆႉမႃး ၸဝ်ႈယသ သထေး လုၵ်ႈၼၢင်းသုၸႃႇတႃႇ ဢၼ်လဵင်ႉၶဝ် ဢၼ်ၵၢပ်ႈၸွမ်းၽြႃးပဵၼ်ၸဝ်ႈၼၼ်ႉ လႄႈဝႃႈ ၸဝ်ႈယသၼႆႉ ပဵၼ်လုၵ်ႈၼၢင်းၼႆဢႃႈ၊ လုၵ်ႈၼၢင်းသုၸႃႇတႃႇ လူဝ်ႇၶဝ်ႈပၼ်ၽိုင်ႈတီႈၽြႃး ၶဝ်ႈမိုၼ်း ၶဝ်ႈထေႃးပႃႇတိ 10 ၵမ်းပၢႆၵဝ်ႈၼိုင်ႈၵမ်းလဵဝ်ဢႃႈ။ ၸဝ်ႈယသၼႆႉ ပႃႇရမီႇဢၵျွင်းဝၼ်းလင်ၼႆႉ လပ်းပၢႆႈၵၢင်ၶိုၼ်း တိုၼ်းၽြႃးလွင်းႁဝ်းၵဝ်ႇယဝ်ႉ။ ၸင်ႇမႃးထူပ်းၽြႃးပဵၼ်ၸဝ်ႈႁေ ၵွပ်ႈပိူဝ်ႈမၼ်းၸီးၸူးႁွင်ႉဢဝ်ၵၢင်ၶိုၼ်းၼၼ်ႉဝႃႈႁိုဝ် ဢေႃႈ လေႃးၵလူင်ၼႆႉ တုၵ်ႉၶတႄႉၼေႃႈ၊ ဢေႃႈ လေႃးၵလူင်ၼႆႉ ပၢင်ႇပၢင်းၶၢင်ၸႂ်တႄႉၼေႃႈ၊ ဢေႃႈ လေႃးၵလူင်ၼႆႉ မီးတၢင်ႇၵူဝ်း ဢၽုမ်ႇတၢင်ႇသင်တႄႉၼေႃႈ ၼႆ ဢူၺ်း သေႃႇၼႂ်းၵၢင်ၶိုၼ်း ပေႃးၶဝ်ဝႃႈ မၢၼ်ႈၶဝ်ဝႃႈသင် ဝႃႈ ဢူးတၢၼ်းၸူးၼႆယူႇ ဢူးတၢၼ်းၸူးၼၼ်ႉ တႆးႁဝ်းတေဝႃႈ ဢူၺ်းသေႃႇ ဢူၺ်းသေႃႇ ႁႂ်ႈမၼ်းၼေႃႈ။ ၽြႃးပဵၼ်ၸဝ်ႈလွင်းႁဝ်း ၽြႃးပဵၼ်ၸဝ်ႈ ၵေႃးတမႁဝ်းၶႃႈၼေႃႈ ၺၢၼ်ႇတေႃႇၶႃႈၼေႃႈ ဢေႃႈ ယၵ်ႉၶႃႈပၢႆႈမႃး ၽြႃးၸဝ်ႈၸင်ႇသမ်ႉႁွင်ႉဢဝ်ဢၼ်ၼၼ်ႉ ယၵ်ႉၶႃႈဢိူၺ်း မႃးလႃႈ ၵႃႈၼႆႉမီးမႆႈလူၺ်ႈ ၵႃႈၼႆႉမီးႁွၼ်ႉမႆႈ ၵႃႈၼႆႉ ဢဝ်လႃႈ ယၵ်ႉၶႃႈဢိူၺ်း ဢူဝ်း ယၵ်ႉၶႃႈမႃးၼႆႉ ၽြႃးၸဝ်ႈႁေႃးပၼ်တြႃးၼႆႉ တူၵ်းပဵၼ်သေႃးတႃႇပၼ်ႇၼႆႉ ၵူႈၽၢၵ်ႇၼႆႉ ၵႃႈၼႆႉၸိုင်ၼႃႇ ဢၼ်ၼႆႉယဝ်ႉ ၵႃႈၼႆႉ ၸဝ်ႈပၢၼ်ၼႆႉယဝ်ႉ ၸင်ႇမႃး ပေႃးသွၵ်ႈတႄႇ သရၼၵုင်ႇ ႁႂ်ႈ ပုတ်ႉထင်ႇ သရၼင်ႇ ၵိၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵိၸ်ႉသႃႇမိ ၼႆ သရၼၵုင်ႇသၢမ်ပႃးၼႆႉ လႆႈသွၵ်ႈတႄႇပဵၼ်ၶုၼ်ၸဝ်ႈယၵ်ႉၶၼႆႉ တေဢွၼ်တၢင်းဝႆႉမူတ်းမူတ်း။ ပေႃးဝႃႈ ၵူဝ်လီၵူဝ်ငႃႉ ရႁၢၼ်းတႃႇ 500 ၵႃႈသေ ရႁၢၼ်းတႃႇပဵၼ် လၢႆလၢၼ်ႉလၢႆသိၼ်းၵၼ်ၼၼ်ႉ တင်းမူတ်းတင်းသဵင်ႈ ပုတ်ႉထ တပႄးတေႃႇ ထႃႇဝၵ်ႉၵ တပႄးပၢႆးၼႆႉ တင်းမူတ်းတင်းသဵင်ႈ ၸဝ်ႈၵုၼ်းတိၺႃႇ ၸဝ်ႈၵုၼ်းတိၺႃႇၼႆႉ ဝႃႈတေယႃႇပေပဵၼ်မူတ်းမူတ်းဢႃႈ။ ဢၼ်ယႂ်ႇ ၸဝ်ႈၵုၼ်းတိၺႃႇၼႆႉမီး၊ ဢၼ်လႆႈတႅၼ်းဢွၼ်တၢင်း ၸဝ်ႈၵုၼ်းတိၺႃႇၵေႃႈမီး၊ ၸဝ်ႈၵုၼ်းတိၺႃႇ လႆႈဢွၼ်တၢင်းပိူၼ်ႈမူတ်းမူတ်းယဝ်ႉ။ ၼႆႉ တေဢဝ်ၵႃႈၼႆႉၼႆႉမႃး တေႃႇထိုင်တေႃႈလဵဝ်ၼႆႉ သရၼၵုင်ႇသၢမ်ပႃးၼႆႉ ပဵၼ်ၶုၼ်ႁေႃ ၵေႃႈၶႂ်ႈၶႂ်ႈထႅင်ႈ ဢၼ်ၼၼ်ႉၵေႃႈ တီႈၵႃႈၶဝ်ၸဝ်ႈ ၵေႃႈၶႂ်ႈၶႂ်ႈထႅင်ႈၼႆႉ ၵေႃႈတီႈ ၸဝ်ႈၵုၼ်းတိၺႃႇ လႆႈတႅၼ်းဢွၼ်တၢင်းပိူၼ်ႈၼႆႉ ႁေႃးၵႂႃႇလႄႈ ၵႃႇလတႃႇၼ ႁႃႈပႃး ၸိူဝ်းၼၼ်ႉလႄႈသင် ဢဝ်သႂ်ႇမႄႈတႃႉၼႆႉ ဢႃႇယုသယုၵ်ႉၼၼ်ႉ မႄႈတႃႉ ဝတ်ႉထုသၵုၼ်းၼၼ်ႉၼႆႉ ၸဝ်ႈၵုၼ်းတိၺႃႇၵေႃႈ ပေႃးႁူႉပိုၼ်းဢွၼ်တၢင်း လႆႈၵေႃႈ လူႇဢွၼ်တၢင်း လၢၼ်ႉလၢၼ်ႉ မၢၵ်ႇလႅင်သႅင် သုတ်းပေႃးမႃးၼႆႉ ၼႂ်းသူၼ်ၼႆႉၵေႃႈ လူႇႁႂ်ႈဢွၼ်တၢင်းၵႂႃႇၵိၼ် ၵၢပ်ႈၵူၼ်းႁဝ်းတေႃႈလဵဝ် မႃးႁႂ်ႈၵူႈမၢၵ်ႇမၼ်း ပုင်ႇလႄႈ ၼႂ်းၵိၼ် ၵိၼ်ႁႂ်ႈၵွၼ်ႇ တႃႇတႃႇလုၵ်ႈဢွၼ်ႇၼႆႉ ႁႂ်ႈမၼ်းၼႃႇ မၼ်းၵေႃႈလူႇၵွၼ်ႇၼေႃႈ။ ႁဵတ်းၼႆၼႆႉ ၵၢပ်ႈႁဝ်းတေႃႈလဵဝ်ၼႆႉ မၼ်းပဵၼ်ၼၼ်ဝႆႉတႄႉတႄႉၼေႃႈ။ ၶဝ်ႈမႃးၵေႃႈမႃးၼႆႉၵေႃႈ လူႇႁႂ်ႈၵွၼ်ႇ ၵွႆႈၵိၼ်ၼႆႉ မေႃလႆႈတႅၼ်းဢွၼ်တၢင်းပိူၼ်ႈမူတ်းမူတ်း ၸဝ်ႈၵုၼ်းတိၺႃႇၼႆႉ ဢၼ်ၼႆႉ ၵမ်ႇတႃႇရၶူဝ်း ၸိူဝ်းမၼ်းလႆႈဢွၼ်တၢင်းမူတ်းမူတ်း ၸိူင်ႉၼၼ်ၼႆႉ ၼႆမႃး ပၼ်ၼႃႇ ၸိူဝ်းမႃး ဢေႃး ၵႃႈယၢမ်းတေႃႈလဵဝ် တၵႃႇၶဝ် ဢၼ်လႆႈႁဵတ်းသၢင်ႈႁၢင်ႈပွင်ၼႆႉၵေႃႈ မင်ႇၵလႃႇလီ မင်ႇၵလႃႇထွတ်ႈ မင်ႇၵလႃႇမျၢတ်ႈ လႆႈႁဵတ်းယဝ်ႉ ၸဝ်ႈၸဝ်ႈသူင်ၶူး ၵူႈၸဝ်ႈၵူႈတူၼ်ၵူႈပႃးလႄႈ ၸႃႉမႃးႁပ်ႉၶၢတ်ႇသုင်းဢဝ် တႃႇၼ တပႃႇ ဝုတ်ႉထု တၵႃႇ ဢုၵ်ႉၵထ ဢုၵ်ႉၶမ်းလႅင် ယၢမ်းၶႃႇၽလ သမ်ႇယၢမ်းလဵဝ်ၼႆႉ သူတၵႃႇၵေႃႈ ၶႂ်ႈပဵၼ် ႁဵတ်းလီတီႈတြႃး ၵိၼ်ၵိၼ်မၢၵ်ႇၶၢဝ်သႂ် ၶိုၼ်ႈၵူၼ်းႁၵ်ႉသိၼ် ၶဝ်သင်ႇၶႃႇၸိူဝ်းၼႆႉၵေႃႈ ၵူၼ်းႁၵ်ႉသိၼ် ႁၵ်ႉသိၼ်ၼင်ႇၵၼ် ယူႇလူၺ်ႈၵၼ် တႃႇမၼီႇၼႃႇ ၵႃႇမၼေႃး ၶႂ်ႈလႆႈလူႇလႆႈတၢၼ်းၼႆႉ မႁႃႇၽလတႃႇၼ ဢမႁႃႇၽလတႃႇၼ မႁႃႇမႁႃႇၽလတႃႇၼ မီးသၢမ်ပိူင်။ မႁႃႇၽလတႃႇၼ ပေႃးဢၼ်လူႇၼႆႉ မီးသိၼ် တုၵ်ႉသီႇလလူင် သမ်ႉလႆႈလူႇမႅၼ်ႈ တီႈၸဝ်ႈမီးသိၼ် မိူၼ်ၸိူင်ႉမူးသီး လႆႈလူႇၼိူဝ်ႉ တီႈၸဝ်ႈပိတ်ႉၸိၵပုတ်ႉထ ၼႆႉမျၢတ်ႈၶဝ် မႁႃႇၽလတႃႇၼၶဝ်ၼၼ်ႉၵေႃႈ ပဵၼ်တႃႇၼမျၢတ်ႈၶဝ်ယဝ်ႉ။ ၵေႃႈၼႆ မီးသိၼ် ပုၵ်ႉၵူဝ်ႇၵေႃႉဢၼ်လူႇၼၼ်ႉ မီးသိၼ် ၸိူဝ်းဝႃႈ ပျေႉၸုင်ႇလူႇ၊ မီးသိၼ် ၸိူဝ်းဝႃႈ ပျေႉဝႃႈ ပျေႉၸုင်ႇလူႇႁေ သမ်ႉလႆႈလူႇမႅၼ်ႈ တီႈတုၵ်ႉသီႇလ မီးသိၼ် မိူၼ်ၸိူင်ႉပႃႈလွင်း ဝေႇသၼ်ႇတရႃႇ လႆႈယူႇတီႈ ၸိၵ်ႈၵတႃႇပုင်ႇၼႃး ၸိူင်ႉၼၼ်ၵေႃႈ မႁႃႇၽလတႃႇၼၵေႃႈ တႃႇၼမျၢတ်ႈယူႇဢႃႈ ၼေႃႈ။ ၵေႃႈ ပေႃးတေလူႇၼႆ ၸွင်ႇၸၵ်းၶၢမ်ႇၵိၼ် မိူၼ်တင်း မိူဝ်ႈၵႆႈ လိုမ်းၵၢပ်ႈ လိုမ်းၵၢပ်ႈဝႃႈ ၵၢပ်ႈတူဝ်လဵဝ်ၵေႃႈလႆႈ ၸွင်ႇၵၢပ်ႈၼင်ႇၵၢပ်ႈၵေႃႈလႆႈၼႃႇ။ ပေႃးၶၢမ်ႇၵိၼ်ယဝ်ႉ ၵၢပ်ႈၶူဝ်းလူႇ ၸိူင်ႉၼႆ ၸိူင်ႉၶဝ်ပၢင်လူင်ၼႆႉ ၶဝ်ပၢင်လူင်ၼႆႉ ၶဝ်ၵေႃႈဝႆႉႁူႉ ၶိုၵ်ႉပိုၼ်းမီးမႃးၸိုင် ၵွၼ်ႇၼၼ်ႉၼႆႉ ၶဝ်ဢွၼ်ယၢပ်ႇၶဝ် ပေႃးမႃးတူၺ်းၸၢမ်းၵၢၼ်ၼႆႉ ၸႂ်ႈဝႆႉႁိုဝ် ၶဝ်ႁဵတ်းၼၼ် ပေႃးၶဝ်ၶၢမ်ႇၵိၼ်ယဝ်ႉ ၵၢပ်ႈၶူဝ်းလူႇၶဝ် ပေႃးယဝ်ႉၵေႃႈၼႆႉ ၸင်ႇပႆၸွမ်းၵၢၼ်တိုၵ်းၼႆႉၶဝ်ၼႃႇ ဢၼ်ၼၼ်ႉ မၼ်းၵေႃႈမီးသိၼ်ၼေႃႈ။ သမ်ႉဢဝ်လူႇတၢၼ်းတီႈပုၵ်ႉၵူဝ်ႇမီးသိၼ်၊ ပုၵ်ႉၵူဝ်ႇဢဝ်လူႇၶၢမ်ႇၵေႃႈမီးသိၼ်။ သိၼ်ၼႆႉပဵၼ်ငဝ်ႈမိူၼ်ၼင်လိၼ်ႁွင်ႈမိူင်းၼႆႉ၊ ၼင်လိၼ်ႁွင်ႈမိူင်းၼႆႉ ၵေႃႈပဵၼ်ဢမဵဝ်းမဵဝ်းၼေႃႈ၊ ယႃႈသူၽုၵ်ႇၼႂ်းၼင်လိၼ်မိူင်း၊ တူၼ်ႈၶဝ်ႈတူၼ်ႈၽၵ်းၽုၵ်ႇၼႂ်းၼင်လိၼ်မိူင်း။ တင်းမူတ်းတင်းသဵင်ႈၼႆႉ သိၼ်သီႇလၼႆႉ သိုဝ်ႈပိုၼ်းမၼ်းၼႃႇ။ ႁဵတ်းတႃႇၼ ပေႃးမီးသိၼ် ပေႃးမျၢတ်ႈ မျၢတ်ႈဢၼ်ဝႃႈၼၼ်ႉ ပဵၼ်ဢမႁႃႇၽလတႃႇၼ။ ၵမ်းၼႆႉ ပုၵ်ႉၵူဝ်ႇလူႇၶၢမ်ႇၵေႃႈမီးသိၼ်ၼႃႇ၊ ပုၵ်ႉၵူဝ်ႇလူႇပႄးၸိူင်ႉသူတၵႃႇတေႃႈလႄႈၵေႃႈ မီးသိၼ်ၼႃႇ။ ပေႃးလႆႈလူႇတၢၼ်းၵၼ်ဝႃႈၼႆ မႁႃႇမႁႃႇၽလတႃႇၼ၊ မႁႃႇၼႆႉ ၸီႉၸႂ်ႇတူဝ် ယႂ်ႇၼႃႇ မျၢတ်ႈသႃႇၸႂ်ႇတူဝ် ယႂ်ႇမျၢတ်ႈလူၼ်ႉပူၼ်ႉလိူဝ်လိူဝ်ၼႃႇ။ မႁႃႇၽလ ဢၵျူဝ်းမၼ်း တၢင်းလူႇတၢင်းတၢၼ်းၼၼ်ႉၼႃႇၵေႃႈ မျၢတ်ႈဢၼ်ၼၼ်ႉၼႃႇ ဝႃႈ ၸိူင်ႉၼႆ ႁႂ်ႈပေႃးမျၢတ်ႈၼႆလႄႈ ယဵၼ်ႇၸီးမူႇ ၽြႃးပဵၼ်ၸဝ်ႈ လွင်ႈယဵၼ်ႇၼႄ ၽြႃးပဵၼ်ၸဝ်ႈၶဝ် ၶဝ်ၼႆႉ ပၢၼ်ၵႂႃႇၵေႃႈ ပိၺ်ႇၺႃႇသိသုတ်ႇတေႃႇၵွင်းၶဝ် သိုပ်ႇမႃး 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 တေႃႇပေႃးထိုင်မႃးတေႃႈလဵဝ်ၼႆႉ သႃႇသၼႃႇပုတ်ႉထၸဝ်ႈ ထၢၼ်ႈပေႃးလႆႈယဝ်ႉ 2531 ၼီႈ ႁွတ်ႈတီႈ ႁေႇမၼ်ႇတ ဢုတု ဢၶႃႇသမယ မိူဝ်ႈလဵဝ် လိူၼ်သၢမ်လွင်ႈလႆႈ 29 ဝၼ်း တၼ်းၸေႇဝၼ်း လိူၼ်သၢမ်လပ်း ဝၼ်းမိူဝ်ႈၼႆႉယဝ်ႉ။ ႁဝ်းသႃႇၼႆႉၵေႃႈ ၵွပ်ႈပိူဝ်ႈသူတၵႃႇ သုင်ႇတိူင်း မိူင်းလၢင်းၶိူဝ်း ဢုၵ်ႉၵထ ပဵၼ်ငဝ်ႈ ၸႃႉပႃႇၽွႆႉ တၵႃႇယိင်းၸၢႆး ၶိၼ်းၼၢႆး တင်းမူတ်းတင်းလၢႆႁေ မၼ်းႁၢတ်ႇၼမ်ႉသႆႈလႄႈ တေပဵၼ်ပွႆးပၢင်ၵုမ် ၼီႇလႃႇၶၢမ်ႇ ႁူပ်ႉတေႃႇႁၼ်ၼႃႈၵၼ်ၼႆ မိူဝ်ႈႁဝ်းဝႃႈ ႁဝ်းသႃႇပဵၼ်တိုၵ်ႉၵမ်ႇမထၢၼ်း ၼွင်ၼွၼ်းႁေ ၽႅဝ်မႃး ထိုင်မႃးဝၼ်းလိူၼ်လပ်းမိူဝ်ႈၼႆႉ လႆႈမႃးပၼ်ဢဝ်သုမ်ႇမႃး ဢေႃးဝႃႇတ တီႈၼိူဝ် တၵႃႇယိင်းၸၢႆးၶဝ် တႄႉတီႈႁိူၼ်း ဢုၵ်ႉၵထ ဢူးၶမ်းလႅင် လႄႈ ယၢမ်းၶႃႈ တႃႇလသမ်ႉယၢမ်းမိူဝ်ႈလဵဝ်ၼႆႉ လႆႈပၼ်ဢဝ်သုမ်ႇမႃးၼႆႉ မီးၼင်ႇၼႆ။ ဢၼ်လီၼႆႉ လိူၵ်ႈဢဝ်သႂ်ႇတွင်ႉသႂ်ႇသႆႈ သႂ်ႇတူဝ်သႂ်ႇၸႂ် ႁင်းၽႂ်ႁင်းမၼ်း ၵူႈၵေႃႉၶိုၼ်းၶိုၼ်း။ ၵႃႈပဵၼ်ဢၼ်လီတင်းလူင်ၼၼ်ႉ ယႃႇပေႁႂ်ႈမၼ်းလႆႈပေႃႇပဵၼ်ၼႂ်းတူဝ်ၼႂ်းၸႂ်ႁဝ်း။ ၵႆႉသွၵ်ႈတူၺ်းၼေႃႈ၊ ၵႆႉသွၵ်ႈၵႆႉတူၺ်း၊ သွၵ်ႈတူၺ်းၶိင်ႇလႂ် သွၵ်ႈတူၺ်းၵူႈၶမ်ႈ သွၵ်ႈတူၺ်းၵူႈဝၼ်း သွၵ်ႈတူၺ်းၵူႈၶိင်ႇ။ ၵၢင်ဝၼ်းဝႃႈၸၼ်တူၵ်းၵႂႃႇမႃးၼႆႉ ဢူဝ်ႈ မိူဝ်ႈလႂ်ၵၢင်ဝၼ်းတူၵ်းၵႂႃႇၼႆလႃႇ၊ ၵၢင်ဝၼ်းတူၵ်းၵႂႃႇၼႆႁဝ်း သွၵ်ႈတူၺ်းလႄႈ တေလႆႈတူၺ်းႁိူၼ်းပိူၼ်ႈ တူၺ်းႁိူၼ်းႁဝ်းဝႆႉ။ ၵမ်းမိူဝ်ႈၼႆႉ ဝၼ်းၵူပ်းၶိုၼ်း 24 ၼႃႇရီႇၼႆႉ တႃႇ 12 ၼႃႇရီႇၼႆႉလႄႈ ၵေႃႈပဵၼ်မႃးယဝ်ႉ။ တင်းဝၼ်းမိူဝ်ႈၼႆႉ ၵဝ်ႁဵတ်းသင် ဢၼ်ပဵၼ်ၵုသူဝ်ႇၼႂ်းၶၼ်ႇထႃႇ ၼႂ်းတူဝ်ၸဝ်ႈၵဝ်ၼႆႉ မီးဢမ်ႇမီး၊ ၼႂ်းတူဝ်ၸဝ်ႈၵဝ်ၼႆႉ မီးဢၵုသူဝ်ႇႁိုဝ် မီးဢမ်ႇမီး။ ပေႃးသွၵ်ႈပေႃးတူၺ်းၵေႃႈၼႆၸိုင် တေႁၼ်မႃး ႁၼ်မႃး ၽႂ်မႃးၼႃႇ ပေႃးႁၼ်ဢပျတ်ႈ ဢူဝ်ႈ ၼႆႉၵေႃႈလႆႈၽိတ်းၵႂႃႇ လူင်ၵဝ်ယူႇၼႂ်းမေႃးႁ လၢႆလၢႆၵူၺ်း လူင်ၼႆႉ ႁဝ်းႁၼ်ဢပျတ်ႈ ဢတိၼ်ႇၼႃႇဝႃႈ တေႃႇၼၼ်ႉ ဢၼ်ၼၼ်ႉ ႁၼ်ဢပျတ်ႈမီးယူႇၼႃႇ ၵဝ်ၵႂႃႇဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈ ယၢင်ႈႁူႉတိၼ် တိၼ်ဢမ်ႇႁူႉၵဵဝ်ႇႁူႉဢိူၼ်ၼေႃႈ။ ဢလူဝ်း ပဵၼ်မေႃးႁလူင်လၢႆလၢႆ ပဵၼ်ဢၵုသူဝ်ႇ 12 ၼႆႉ လေႃးၽမူႇပႅတ်ႇသဵၼ်ႈ တေႃးသမူႇသွင်သဵၼ်ႈ မေႃးႁမူႇသွင်သဵၼ်ႈ ပေႃးပွင်ၵၼ် ပဵၼ်ဢၵုသူဝ်ႇ 12။ ဢၵုသူဝ်ႇ 12 ၼႆႉ ၸွင်ႇပၼ်ၵႂႃႇတၢင်းလီၵေႃႈ ဢမ်ႇၸႂ်ႈပၼ်ၵႂႃႇငႃးရၢႆးၵူၺ်းလူင်။ သွၵ်ႈတူၺ်း ႁႂ်ႈႁၼ်ဢၵုသူဝ်ႇ ႁႂ်ႈလီၵူဝ်မႃး လီၸင်းမၼ်းၼႃႇ။ ဢေႃႈ ၵွပ်ႈသင်လႄႈ ပဵၼ် ဢေႃႈ ၵွပ်ႈပိူဝ်ႈၶဝ်လိုမ်းႁၢင်ႈလိုမ်းတူဝ်ဝႆႉ ၶိုၼ်းၵႂႃႇတီႈဢဝိၸ်ႉၸႃႇၼႆႉ။ ၵွပ်ႈပိူဝ်ႈဢဝိၸ်ႉၸႃႇ ဢမ်ႇႁူႉသင်ၼႆလႄႈ ၵေႃႈဢမ်ႇမီးမၢတ်ႈမႆႈတွင်းၼႆ ၵေႃႈပဵၼ်လူင် ၶိုၼ်းတူၺ်းမၼ်းသေ တေႃႈလဵဝ် ဢီႈႁဝ်းၵေႃႈႁၼ်ၼႃႇ လူင်မၢတ်ႈတွင်းပႆ ၼႆ ၶိုၼ်းသွၵ်ႈတူၺ်း ပေႃးသမ်ႉႁၼ်ၵၢၼ်လီမီးမႅၼ်ႈၵေႃႈၼႆ ပေႃးႁဝ်းႁၼ်ၼႃႇ ပေႃးၼႆ ႁဝ်းၵေႃႈႁဵတ်းမႅၼ်ႈၵၢၼ်လီၼႆ လုၵ်ႉၵႂႃႇၼၼ်ႉၼေႃႈ။ ႁဵတ်းမႅၼ်ႈၵၢၼ်လီသေဢိတ်းယဝ်ႉယဝ်ႉ ပေႃးၼႆ ပေႃးမႃးသွၵ်ႈတူၺ်း ႁၼ်ၶိုၼ်းဢဝ် ႁၼ်ၶိုၼ်းဢပျတ်ႈယဝ်ႉ ပေႃးၼႆ ဢေႃႈ မဵဝ်းဢပျတ်ႈလူင်ၼႆႉ မဵဝ်းၸၢင်ႈၵႂႃႇငႃးယဝ်ႉၼႃႇ ၼႆ ၵဝ်ယူႇၸွမ်းမေႃးႁႃႉလႄႈ လႆႈပဵၼ်မႄႈပဵၼ်မႃး ၽိတ်းၵႂႃႇၵႂႃႇလူင်ၼႆ ၸွင်ႇႁဝ်းၸူမ်း ၽႂ်ၵေႃႈဢမ်ႇၸူမ်းႁေၵေႃႈ ၵမ်းၼႆႉ ပေႃးဢမ်ႇၸူမ်းၼႆ ၸႂ်ပႄႇၼႆႉ ပႁႃႇၼတိၵ်ႉၸ ၸႂ်ပႄႇ ဢၵုသူဝ်ႇၼႆႉ ပဵၼ်လႄႈပဵၼ်ယႂ်ႇပဵၼ် ပဵၼ်ယူႇ ႁႂ်ႈမၼ်းႁႅင်းယႂ်ႇတၢၼ်ႇ တၢၼ်ႇၸႂ်ၵုသူဝ်ႇၼႆႉ မၼ်းႁႅင်းယႂ်ႇတၢၼ်ႇ ၸႂ်ၵုသူဝ်ႇၼႆႉ ႁႅင်းယႂ်ႇႁဵတ်းပိူင် သႂ်ႇလႄႈ မိူဝ်ႈဝႃး မိူဝ်ႈသိုၼ်း မိူဝ်ႈဝႃးတင်းၶိုၼ်း မိူဝ်ႈသိုၼ်းတင်းဝၼ်း ပၼ်ႇၼႆႉ ၸွင်ႇၸွင်ႇ ပေႃးမၼ်းၸီႉၸူးယွင်ႈယေႃး ၵုၼၵုင်ႇ သီႇလၵုင်ႇ သမႃႇထိၵုင်ႇ ဢၼ်ဝႃႈလႄႈ တီႈပုၵ်ႉၵူဝ်ႇၼႆႉ ၶဝ်ၸိူဝ်းၼၼ်ႉ ပုၵ်ႉၵူဝ်ႇၸိူဝ်းၼၼ်ႉ ပေႃးသူၶုၵ်းၸႂ်လႆႈ ယိၼ်းၼႅင်ၼႆႉ ယိၼ်းၸၢၼ်ႈၼႆႉ ၸၢၼ်ႈၼႆႉ ပေႃးၸႂ်ၸူမ်းၼႆႉ ပေႃးဢၼ် ၸေႇၼႃႇ ဢိၵ်ႉၶဝေႇ ၵမ်ႇမဝတႃႇမိ ၸေႇၼႃႇ ပဵၼ်ၵၢမ်ႇ ၶႃႈၸဝ်ႈဝႃႈ ၸႂ်လီၵုသူဝ်ႇၼႆႉတႄႉ မၼ်းၽႄႈတိူၼ်းယဝ်ႉ မၼ်းပွင်ႇယဝ်ႉ ဢၵုသူဝ်ႇၽႄႈတိူၼ်း။ ပေႃးၵူၼ်းမိူဝ်ႈၵႆႈသမ်ႉႁၼ်တြႃးၶႃႈၼႃႇ၊ ၵူၼ်းမိူဝ်ႈၵွၼ်ႇႁၼ်တြႃးၵေႃႈၼႆ ၸႂ်ဢၵုသူဝ်ႇသမ်ႉၽႄႈတိူၼ်းၼႃႇ။ ၸိူင်ႉႁိုဝ်ၼႆ တၢင်ႇၼႃႈလူင်ၵေႃႉ ၵႂႃႇလႆႈပႃမီးဝႃႈ ပႃမုင်ႉငုင်ႇလႄႈ ၼႂ်းၼမ်ႉၸဵင်းၼႃႇ။ ၵူၼ်းၵေႃႈလႆႈၸွၵ်းလိပ်းပႂ်ႉလူင်တီႈႁၢတ်ႇသၢႆးဝႃႈ လူဝ်ႇ တွင်ႈလၵ်းသၢႆးလူင်ဝႃႈ ပဵၼ်ၼၢႆးၶႆႇၼႆႉ မီးၵႃႈႁိုဝ် ၼိူဝ်ႉမီးၼၵ်းၼၵ်းၵႂႃႇ ၵေႃႈ ၵေႃႈယႃႉႁႂ်ႈၶၢႆ တေလႆႈငိုၼ်းၵႃႈႁိုဝ်ၼႆ ပႂ်ႉၸွၵ်းလႅၼ်ႈၶၢႆ ၸွၵ်းလိပ်း ၸွၵ်းလိပ်းမႃး ၸိူဝ်းၼႆႉ မၼ်းၵေႃႈၵႂႃႇၶၢႆမူတ်းယဝ်ႉ။ လႆႈၸႅတ်ႈသၢႆမႃး ၵိၼ်လဵင်ႉလုၵ်ႈလဵင်ႉမေးမႃးယဝ်ႉ။ ယူႇတီႈၼွၼ်းမႃး မၼ်းဝူၼ်ႉၸွမ်း ႁႃး မိူဝ်ႈၽွင်းၵေႃႈလႆႈထႅင်ႈၼႆႉ ဝူၼ်ႉႁူႉၸႅင်ႈ သမ်ႉၶႂ်ႈၸူမ်း သမ်ႉၶႂ်ႈလႆႈထႅင်ႈ လႆႈဢၵုသူဝ်ႇၵႂႃႇတီႈတီႈၼႆႉ။ ၸင်ႇဝႃႈ လီၸႃႉၼႆႉ မီးတီႈၸႂ် မူတ်းသႂ်မီးတီႈႁူႉ။ ပေႃးႁူႉယဝ်ႉ ပေႃးၼႆ ဢၵုသူဝ်ႇၼႆႉ မူတ်းသႂ်ၵႂႃႇၼႆႉ တၢင်းလီၼႆႉ ၽႄႈတိူဝ်းၼႆႉ ၼႃႇမႃးတိၵ်းတိၵ်းၼႆႉ ၸိူင်ႉၼၼ်ဝႃႈ။ သႂ်ႇလႄႈ သွၵ်ႈတူၺ်းၼႂ်းတူဝ်ၽႂ်ၸႂ်မၼ်း ၵူႈဝၼ်းၵူႈဝၼ်းၼေႃႈ။ တၢင်ႇဝၼ်းတူၵ်းယဝ်ႉ မိူဝ်ႈၼႆႉ ၵုသူဝ်ႇၵေႃႈမီးၼမ်ၵႃႈႁိုဝ် ဢၵုသူဝ်ႇၵေႃႈမီးၼမ်ၵႃႈႁိုဝ်ၼႆ ၵူႈၵေႃႉ ၸဝ်ႈႁဝ်းမုၼ်ၸဝ်ႈၽၢၼ် ၸဝ်ႈႁဝ်းမုၼ်ၸဝ်ႈသွၵ်ႈတူၺ်း ပေႃးႁၼ်ယဝ်ႉ ပေႃးၼႆ ဢေႃႈ ၵဝ်ၵေႃႈငိူဝ်ႈတႄႉ ယူႇၸွမ်းမေႃးႁ လိုမ်းႁၢင်ႈလိုမ်းတူဝ်ၼမ်တႃႇၼႆႉ။ ၵမ်းၼႆႉ မိူဝ်ႈတီႈငိူဝ်ႈလႄႈဢၢႆ ဢဝ်မႃးသတိလႄႈ ဝၼ်းၼႆႉ မႅၼ်ႈၼင်ႈႁဵတ်းလႆႈသင် ပိူၼ်ႈၼွၼ်းယဵၼ်သိပ်းသိပ်းယဝ်ႉ။ လႄႈၵေႃႈ တွင်းဢႃႇၼႃႇပႃႇၼ လူမ်းၸိၼ်ႉ မၼ်းၵေႃႈပွင်ႇဝႅတ်ႉ မၼ်းၵေႃႈထွမ်ႇသဵင် ဢၼ်ၼၼ်ႉ မၼ်းမီးတီႈၽၢႆႇသၢင်းၸၼ်ႇ ၽၢႆႇၽၢႆႇသၢင်းၸၼ်ႇ ဢဝ်ယၢင်ႈယဝ်ႉလႄႈ ပၼ်မၼ်းႁေ မၵ်းပၼ်မၼ်း တူဝ်လႄႈၸႂ် ၸႂ်လႄႈတူဝ် မၼ်းၼွၼ်း ႁူဝ်မၼ်းၵေႃႈ ၽႅပ်ႉလႄႈ ၶွင်တၢင်းလႅဝ် မၼ်းလႅဝ် မၼ်းၵေႃႈ မၼ်းတေၶႂ်ႈၼွၼ်းယၢင်ႈမၼ်းဢႃႈ ယၢင်ႈယဝ်ႉၼႆ။ မၼ်းဝၼ်းမႃးဝႆႉ ဢဝ်မႃးသတိ တွင်းသႂ်ႇ တွင်းသႂ်ႇၼႆႉ ဝိၸႃႇၸရၼ သမ်ႇပၼ်ႇၼေႃး ဝိၸႃႇၺၢၼ်ႇတြႃး ၽွမ်ႉၸီႉၸုင်ႇမႃး ဝႃႈၼႆတႄႉ တႃႇႁဝ်းမုင်ႈမွင်းတွင်းတႃႇဝႃႈ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ သၢင်းသၢၼ် မၼ်းၸင်ႇတေလႆႈ ဝႃႈလီၵႆႉသွၵ်ႈတူၺ်း တူဝ်ၽႂ်ၸႂ်မၼ်းၼႆႉ ယဝ်ႉ ၵမ်းၼႆႉ ဝၼ်းမိူဝ်ႈၼႆႉ မိူဝ်ႈၼႆႉၼႆႉ ၸႃႉၵႂႃႇၵမ်းလဵဝ် တႄႉၵႂႃႇ ဢုၵ်ႉၵထ ဢူးၶမ်းလႅင် ၸၢႆးၶမ်းလႅင် လႆႈၵႂႃႇၸွမ်းၵႂႃႇပၢၼ် ယႃႇႁၢၼ်ႉထၢင်ႇၶႃႈ တေႃႇၸဝ်ႈႁဝ်းသြႃႇလႄႈ သြႃႇတေႃႇ ၸဝ်ႈဢုၵ်ႉၵထ ၸွင်ႇတေႃႇ သြႃႇတေႃႇလူင် ၸဝ်ႈၵီႇၼေႇ ဢုၵ်ႉၵထ ထမ်ႇမပႃႇရႃႇၽိဝၼ်ႇတ ဢိၵ်ႇတင်းမုၼ်တင်းၸဝ်ႈၶဝ် ၸဝ်ႈၵူႈတူၼ်ၵူႈပႃး ၸိူဝ်းၽိတ်ႈပၢင်းမႃး သြႃႇၸဝ်ႈလွႆၶေႃး ဢူးဢေႃးပႃႇတ ၸဝ်ႈသြႃႇၵျွင်းလူင် ဢုၵ်ႉၵိတိတႃႇရ ၸဝ်ႈ ၼႆႉၼႃႇ ဝိသိတ ၸဝ်ႈမီးၵႂႃႇလႄႈ ၸိူဝ်းၼႆႉ လႆႈလူႇလႆႈတၢၼ်း ယႃႇႁၢၼ်းၶႃႈၸဝ်ႈ ၸိူဝ်းၼႆႉ ၸိူဝ်းပဵၼ် လဵၵ်ႉၸီႇပိတရ သိၵ်ႉၶႃႇ ထမ်ႇမ ပြည့်စုံလွၼ်ႉလွၼ်ႉ ၵူၼ်းႁတ်းသိၼ်ႁတ်းထမ်း လွၼ်ႉလွၼ်ႉယဝ်ႉ လႆႈၵႃႈၶၼ်သွမ်ႈပၢၼ် ယႃႇႁၢၼ်းၶႃႈ ၵူၺ်းဢမ်ႇၵၢၼ်ႇ တေလႆႈလဵင်ႉပီႈလဵင်ႉၼွင်ႉ ၶၼ်ၸူးလႆႈသင် တူဝ်တၢႆၼၼ်ႉ ဢပ်ႉပမႃႇတေၼ မမိမလႄႈ ၸိင်ႇတိဝုတေႃး ဢပ်ႉပမႃႇတႃႇ တြႃး သိင်ႇၵႃႇမႃႇတေႇထ ပိသုင်ႇသီႇၸ ၵုင်ႇလေႃး ဢၼ်ၽြႃးပဵၼ်ၸဝ်ႈ ယႃႇပေလူၵ်ႈပေလိၼ် ၵမ်းၵမ်းသင်ႇသင်ႇလႄႈ ဢၼ်ၵႃႈပလၢင်ႇပုၼ်ႉမႃးၵေႃႈ သင်ႇသင်ႇလႄႈ ၵေႃႈဝူၼ်ႉသင်ႇသင်ႇလႄႈ မိူဝ်ႈၵွၼ်ႇၼၼ်ႉ ၵူၼ်းၶဝ်ပေႃးလႆႈလူႇလႆႈတၢၼ်းၼႆ ၸႅမ်ႈလၢၵ်ႈမၢၵ်ႈၼေႃႈ လၢႆးၸိုၼ်ႈလၢႆးသႅင် လၢႆးၶမ်း ယွတ်ႈၶမ်းယွတ်ႈသႅင် မၢႆငိုၼ်းမၢႆၶမ်း လူင်းၵႂႃႇၼၼ်ႉ ပၼ်ၸိုဝ်ႈပၼ်သဵင်ၼၼ်ႉ ပေႃးၶဝ်လိုမ်းၶဝ်ၶိုၼ်းတူၺ်းၼၼ်ႉၼၼ်ႉဝႃႈ တေႃႈလဵဝ်ၼၼ်ႉဝႃႈ ၸႂ်ႈ မေႃၵေႃႈမေႃ ပၼ်ၵေႃႈပၼ်ၼႆဝႃႈ ပေႃးတၢႆဢဝ် ယဵတ်ႈထႅင်ႈၼႂ်းၵွင် ၼႂ်းတၢင်းၼဝ်ႈဝႆႉ ၸိုဝ်ႈသဵင်ၵေႃႈမီးဢဝ်ပႆလႄႈ ၸႂ်ၸိုဝ်ႈတၢင်းလူႇတၢင်းတၢၼ်းၵေႃႈမီး မိူၼ်မိူဝ်ႈၵွၼ်ႇၼေႃႈ မိူင်းၸႂ်မိူင်းလဵဝ်မိူၼ်ၵၼ်မူတ်းဢေႃႈ။ ၼႆၵႄႈ သူတၵႃႇၵူႈၵေႃႉ ၵွၼ်ႇဝႆႉၼႃႇ တၵႃႇ ဢုၵ်ႉၵထ ၸၢႆးၶမ်းလႅင်ပဵၼ်ငဝ်ႈ ၵႃႈၸွမ်းၵႃႈပၢၼ်း ယႃႇႁၢၼ်းသင်ႇၶႃႇဢေႃႈ။ ပေႃးမႅဝ်းတၵႃႇယိင်းၸၢႆးၵူႈၵေႃႉ သိၵ်ႉသိၵ်ႉတိတ်းတိတ်းယဵၼ်ယဵၼ်သေ ၵူမ်ႈႁူဝ်ၵူမ်ႈၼႃႈ တုင်းထွမ်ႇမေႃသုင်မႃး ဢေႃႈ တႃႇတေႃႈလဵဝ်ၼႆႉ ၸွင်ႇသူတေလီၸၢၼ်ႈ ယဝ်ႉၵေႃႈ သူဝူၼ်ႉႁၼ်ၶိုၼ်း မဵဝ်းလီၸူမ်းၵၼ်ယဝ်ႉ။ ဢၼ်သႃႇလႆႈပၼ်ၼႆႉ သုမႃႇ ဢေႃးဝႃႇတ တေႃႈလဵဝ်ၼႆႉၵေႃႈ မေးသုတေတိ ၸၢၼ်ႇၸႂ် တေမီးဢၼ်ၸူမ်းၵႂႃႇယဝ်ႉ။ ဢၼ်ႁဝ်းၸူမ်းတူၺ်းၼႆႉ ထမ်ႇမသဝၼ ထမ်ႇမတေႇသၼႃႇ သွင်ၽၢႆႇသွင်တၢင်း သူတၵႃႇဢၼ်ထွမ်ႇၼၼ်ႉ ထမ်ႇမသဝၼ။ ႁဝ်းၽူႈၸဝ်ႈဢၼ်ႁေႃးၼႆႉ ထမ်ႇမတေႇသၼႃႇ ဢၼ်သူလႆႈလူႇလႆႈတၢၼ်း တူဝ်ၸႂ်ဢၢပ်ႈတီႈၽြႃးတြႃး သင်ႇၶႃႇ ပုတ်ႉထင်ႇ သရၼင်ႇ ၵိတ်ႉသၢမ်ႇ ထမ်ႇမင်ႇ သရၼင်ႇ ၵိတ်ႉသၢမ်ႇ သင်ႇၶင်ႇ သရၼင်ႇ ၵိတ်ႉသၢမ်ႇ ၼႆႉ ထမ်ႇမတႃႇၼ ၵုသူဝ်ႇ ဢၼ်လႆႈလူႇတၢၼ်း တႃႇၼ သတ်ႉတဝႃႇ ဝတ်ႉထု မီးသိၼ်ၼႃႇ တၼ်းတႃႇ ၸိူဝ်းၼႆႉ တင်းသဵင်ႈၼႆႉ တႃႇၼ ၵုသူဝ်ႇၵၢမ်ႇၸေႇၼႃႇ။ ပုင်ႇၶၢမ်ႇ သရၼႃႇ ပုင်ႇသၢမ်ပႃး ပဵၼ်တႃႇ သီႇလႁႃႈပႃးၼႆႉ သီႇလ ၵုသူဝ်ႇၵၢမ်ႇၸေႇၼႃႇ။ လႆႈထွမ်ႇပရိတ်ႉတေႃႇ တြႃးတေႃႇၼႆႉ ထမ်ႇမသဝၼ ၵုသူဝ်ႇၵၢမ်ႇၸေႇၼႃႇ။ ဢၼ်လႆႈပွႃးၺႃး ၽႄႈတိုၼ်းယူႇ ၸိူင်ႉၼႆဝႃႈၼႆႉ ၼႆႉ ၽႃႇဝၼႃႇ ၵုသူဝ်ႇၵၢမ်ႇၸေႇၼႃႇ။ ၵွပ်ႈပိူဝ်ႈ ၵုသူဝ်ႇၵၢမ်ႇၸေႇၼႃႇ တြႃးၸိူဝ်းၼႆႉ တီႈသုင်တဵမ်ထူၼ်ႈဝႆႉ ၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်းၼႆႉ ၵူႈၵေႃႉၵူႈၵူၼ်း ၶဝ်လႆႈၽိပႃႇရမီႇ လီၵႂႃႇ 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 ယၢမ်းၶၢဝ်းမိူဝ်ႈဢၼ် သမ်ႇထရႃႇ သဵင်ႈတၢတ်ႈ ဢၼ်တီႈမေႃးၸ ဢၼ်တီႈမႃးၽွၼ်းၼၼ်ႉ ၶဝ်ဢွၼ်ၵၼ်ႁူပ်ႉလႆႈ မၵ်ႉသီႇၸၼ်ႉ ၽူဝ်ႇသီႇၸၼ်ႉ ၼိပ်ႉပၢၼ်ႇၼ သဵင်ႈၵၼ်တၢတ်ႈ ထၢတ်ႈၼိပ်ႉပၢၼ်ႇ မျၢတ်ႈၵတ်းယဵၼ် လီပဵၼ်သၢင်ႈသႃႇ ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႇယႃႇၵၢင်ႉ ႁင်းၽႂ်မၼ်း ၸင်ႇသိုပ်ႇသေၵမ်းလူၺ်ႈတႃႉၼေႃႈ။ ဢယံ မယံ ပိၼ်ႇတပႃႇတ ၶႃႇတၼီႇယ ၽေႃးၸၼီႇယံ ၼႃႇၼႃႇတႃႇတပံ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ တေမ ပူႇၸေမ ၼိပ်ႉပႃႇၼ ပိတ်ႉၸေႇယေႃး ႁေႃးတု။ ၵွပ်ႈပိူဝ်ႈ မိူဝ်ႈယၢမ်းလဵဝ် လႆႈပွင်ႇယူႇ ၵုသူဝ်ႇၼႆႉ လႆႈၵူဝ်ႇၵၢင်ႉ ၼိူဝ်မုၼ်ၼႆႉ ၸူဝ်ႈႁူမ်ႇႁွတ်ႈ ႁႂ်ႈလႆႈဝႃႈ သႅင်ၶဵၼ် ၶိုင်တၢင်း ပဵၼ်ၼမ်ႉယုၵ်ႉ တၼ်းတီႈၸူဝ်ႈဝဵင်းၶမ်း တီႈၸိုၵ်းၵႂၢမ်းၼိပ်ႉပၢၼ်ႇ ႁႂ်ႈလႆႈငၢၼ်းၶၼ်ၽႂ် သင်ၸိူင်ႉမိူင်းၼိပ်ႉပၢၼ်ႇ ယိုၵ်ႈငၢၼ်းမၼ်းၽႂ် ၶၼ်ၸေႇမၼ်း ပႆႇထိုၵ်ႇ ၸူဝ်ႈလႆႈၵဵပ်းၽီၵူၼ်း ၽူႈမႃးဝူၼ်ႉလႄႈ သၢင်ႈတူဝ်တႄႇတင်ႈဢဝ် ပၢၼ်မိုၼ်ႇသႅၼ် ၽၢၼ်တုၵ်ႉၶ ႁႂ်ႈလွတ်ႈၵႂႃႇ ၸပ်းတၢင်းလီလီငၢမ်းလႆႈႁွတ်ႈ ယႃႇပိုင်ႈလွတ်ႈၼႂ်းလႆႈ ၸဝ်ႈဝၼ်းၼႂ်းၶမ်ႈ ၸိင်ႇၶိူဝ်းယိင်ႈယိင်ႈ ႁေႃၶမ်း ပိုင်ႈၸုင်ငၢမ်းမုၵ်ႉၶျုၵ်ႈ ၽၢင်ပုင်ႇယုၵ်ႉသၢမ်သီ သတ်းၵူၼ်းၽီလူဝ်ႇၵျိူၵ်ႈ ၶပ်ႉၵေႃႇပိူၵ်ႇလၢႆဢၼ် မိုၼ်ႇသၢမ်ထၢၼ်လုၵ်ႈတႃႇမၢၵ်ႈလဵင်ႉၼႃႇ ၸေးၸေးမဵဝ်း ႁၢင်ႈၽၢင်ၶဵဝ် ပုင်ႇယၢပ်ႇ ထုၵ်ႇၶႅၼ်ႇၶႅပ်ႈလီလူ ပုင်ႇႁူဝ်ႁူဝ်ထဵင်တႆႈ ႁၢင်ႈထၢင်ႇလႆႈတၢင်းမေႃ မိုၼ်ႇလၢႆတေႃႇသုင် ၵူႈၵႃႈလူဝ်ႇ သုပဵင်းၸႂ်ပျေႃႇသုၵ်းသႂ် ယႂ်ႇၵႂၢင်ႈလႄႈ ထၢင်ႇၼိမ်သႂ် သၢင်ႇသေယဝ်ႉပျေႃႇမူၼ်ႈ ႁၢၼ်ႉတေႃႇထူၼ်ႈပၢၼ်ႁိ ဢၼ်ယိင်ႈတၢတ်ႈယႃႇလႆႈလၢတ်ႈတႃလႃႈ ၵႃႈတွင်းတႃလူဝ်ႇယႃႇ ႁႂ်ႈသုင်ၸႂ်တဵမ်တၼ်းၼႆတႃႉ ၼွၵ်ႈၼႆႉသုင်တဵမ်ၸူး မူႇၼႆႉၸူးယႂ်ႇၵႂၢင်ႈ တွင်းၼႃႈဝၢင်းယိုၼ်ႈၵႂႃႇ ပေႃႈမႄႈသြႃႇၵျေးၸူး ၺႃႇတိၵႃႇၵိုၵ်းပႃး ၽီၵူၼ်းၼႃးဝူမ်ႈလူၺ်ႈ သၢမ်ၽုင်ႇၽႃႉပဵၼ်ၶူင်း ၸွတ်ႇတပ်းလူင်ၵူႈလၢပ်ႈ ၵႃႈတႃၽြႃးၸႅင်ႈၺၢၼ်ႇ ယႃႇႁႂ်ႈၸၢင်ႈတၼ်းလႆႈ ၽွမ်ႉသႃႇထုလမ်လမ် ၼင်ႇၸႂ်တမ်းလႆႈသဵင်ႈလူၺ်ႈတႃႉ တၵႃႇဢမျႃးသတ်ႉတဝႃႇ လေႃးၵတင်းလၢႆၶဝ်ၼေႃႈ။ သထေးၼႆႉ ၶႃႈတေယူႇတၢင်းႁူဝ် ႁၢင်ႈၵွႆထၢမ်ဢူႈႁဝ်း ယႃႇပေဝူၼ်ႉတေမေႃးၶႃႈ။ ပေႃးမိူဝ်းၽႅဝ်ၼႆ ၶူဝ်မၼ်း ၶူဝ်တၵႃႉယူႇတၢင်းတိၼ် ဢူႈၶဝ်ၼွၼ်းလႅၼ်းႁူဝ်ၼၼ်ႉ လုၵ်ႈယိင်းသထေး မိူဝ်းယူႇတၢင်းႁူဝ် ဢူႈႁဝ်းၶႃႈ ပဵၼ်ႁိုဝ်မႃး ယူႇလီၵိၼ်ဢိူဝ်ႈ ၸွင်ႇမႆႈယိၼ်းသႃႇမႃးႁိုဝ် မဝ်မႃးႁိုဝ် ယေႃးၵႃႇၸွင်ႇမဝ်မႃးႁိုဝ် ၼၵ်းၼႃမႃးႁိုဝ် ၵဝ်ႁိုဝ်ၼႆ ထၢမ်ဝႃႈၼႆ ၵဝ်ဢမ်ႇပၼ်သင်ၶိူဝ် ၵဝ်ႁွင်ႉၶိူဝ်မႃး မႃးလႄႈ ၵဝ်ဢမ်ႇမႃး ၵဝ်လႆႈတေတၢႆ ၸီႉၸိင်ႇ ဢုၵ်ႉၸႃႇ တင်းမူတ်းတင်းသဵင်ႈ ၶဵင်ႇၶၢင်မၢၵ်ႇ ၵဝ်ဢမ်ႇဢၢပ်ႈပၼ်ၼွင်ႉၶိူဝ်ၼႃႇ ၶဝ်ၶိုၼ်းထုၵ်ႇလႆႈၶၢမ်ႇပုတ်ႈဢမ်ႇဝူၺ်ႇ ၵဝ်သင်သေမဵဝ်းၼႆ ႁႆႈၵမ်းလဵဝ် လုၵ်ႈယိင်းသထေးၼႆႉ ဢလူဝ်း ဢူႈႁဝ်းၼႆႉ တေဢမ်ႇယူႇလူၺ်ႈႁဝ်းတႄႉယဝ်ႉ ဢူႈပေႃႈသထေးၼႆႉ ၵႂႃႇပဵၼ်ဢူးၸိင်ႇ ဢူးဢုၵ်ႉၸႃႇ ၸေးၸိင်ႇ ၶဝ်ႈၼမ်ႉငိုၼ်းၶမ်း ၵႅဝ်ႈသႅင်ငိုၼ်းၶမ်း မႃးလႃးဝူဝ်းၵႂၢႆး ဢၼ်မီးၸႂ် ဢၼ်မီးၸႂ် တင်းမူတ်းတင်းသဵင်ႈ ဢၢပ်ႈပၼ်သွင်ၶိူဝ်ယဝ်ႉၼႆ ဢၢပ်ႈၶူဝ်းဢၢပ်ႈလိင်းပၼ်ႁႃးၶႃႈယဝ်ႉၼႆ ႁွင်ႉႁႆႈၼႆၼေႃႈ။ ၼႆႉၼႃႇ လၵ်းလႅမ်လႆႈၼႆယဝ်ႉ ၵမ်းၼႆႉ ပေႃးဝႃႈသထေးၼႆႉတၢႆယဝ်ႉ ပေႃးဝႃႈသထေးၼႆႉတၢႆယဝ်ႉ ပေႃးၼႆၵေႃႈ သွင်ၶႃၼႆႉ ပုတ်ႈပဵၼ်သထေးလူင် တီႈမိူင်းၵေႃးတမ်ႇၽီၼၼ်ႉၼေႃႈဝႃႈ ၶေႃးတၵႃႉသထေးဝႃႈ ၶေႃးတၵႃႉသထေး ၽြႃးပဵၼ်ၸဝ်ႈ ၸွႆႈၽႅဝ်မိူဝ်းတီႈမိူင်းၵေႃးတမ်ႇၽီၼၼ်ႉ ၸင်ႇႁဵတ်းလူႇၵျွင်းလူင် ၶေႃးတိၸႃႇယုင်ႇ ၼၼ်ႉဝႃႈလႄႈ ပဵၼ်တၵႃႇတေႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးတြႃး ဢၵျူဝ်းတြႃးလႆႈၵႂႃႇ တင်းၽူဝ်တင်းမေးၼႆႉ ၼႂ်းၵျၢမ်းၵၼ်ႇၼႆႉဝႆႉ ၼႆႉမၼ်းၵေႃႈ ႁူပ်ႉၽၢတ်ႇၼႄတီႈၵႅပ်ႈသုတ်းမၼ်း မီးၼႂ်းၵမ်ႇမပတ ၶေႃးတၵႃႉဝတ်ႉထု ဢၼ်ဝႃႈၼၼ်ႉ လွမ်တူၺ်းၵႂႃႇတီႈၼႂ်းၼၼ်ႉ တၢင်းၵႆႉတူၺ်းတီႈၵွင်ႈလႄႈ သူလၢင်းၶိူဝ်းယဝ်ႉၼႆ မႃးတွင်းၵႂႃႇၼႆ မၼ်းမီးတီႈၵၢမ်ႇဢၵျွင်းတြႃးၵွႆး။ တေႃႈလဵဝ် တၵႃႇတၵႃႇမ ယိင်းၸၢႆးၶိင်းၼၢႆး တင်းမူတ်းတင်းလၢႆ ဢၼ်သူႁပ်ႉၽွင်း သီးၵျူဝ်ႇႁဝ်း ရႁၢၼ်းသင်ႇၶႃႇ တေႃႇၸဝ်ႈႁဝ်းသေလႄႈ ဢၵျူဝ်းမၼ်းမီး မီးၼႆၵေႃႈ ဝူၼ်ႉၸွမ်းဢဝ်ၸိူဝ်းၼႆႉၼႆၵေႃႈ လီပွင်ႇၸႂ်ႁင်းၽႂ်မၼ်း မီးဢၵျူဝ်းယဝ်ႉ။ ၵမ်းၼႆႉ ဢၼ်ႁဝ်းသၢင်ႈႁၢင်ႈၶွင် တင်းမူတ်းတင်းသဵင်ႈ ၵၢၼ်လီၼႆႉ မၼ်းမီးဢၵျူဝ်းၵူႈၵမ်း ၵူႈၵမ်းဢႃႈ။ ဢၼ်ဢွၼ်ၵၼ်ဢဝ်ဢႃႇၼႃႇပႃႇၼ လူမ်းၶီႈတီႈပၢၵ်ႇၵူႈၼင် ၼိုင်ႈၵမ်း ၼိုင်ႈၵမ်း ဢႃႇယုၼိုင်ႈၵမ်း ၸႂ်တွင်းၼိုင်ႈၵမ်း ၼႂ်းၸႂ်ၼၼ်ႉ ဢၶိင်ႇႁေႃးမၼ်းမီးယဝ်ႉ ယၢမ်းႁေႃးမၼ်းမီးယဝ်ႉ။ ၶိုဝ်းၵေႃႈၶိုဝ်းၼႆ လၢတ်ႈၵႂၢမ်းၼမ်ၼႃႇ သြႃႇဝုၼ်ႇပၼ်လၢတ်ႈၵႂၢမ်း သြႃႇဝုၼ်ႇပၼ်ႁေႃး ႁေႃးတြႃးလူးၵွၼ်ႇ ပေႃးဝႃႈတႄႉ သြႃႇဝုၼ်ႇလွႆလႅမ် ၵမ်းလၢတ်ႈဢၽွႆႉၶဝ် ပၢင်လူင်လွႆလႅမ်ၶဝ် ယႃႇႁႂ်ႈပၼ်ၸဝ်ႈသြႃႇႁေႃးတြႃး သူႇပၼ်ၸဝ်ႈသြႃႇႁေႃးတြႃး ႁႂ်ႈယူႇထႆး 6 လိူၼ်ၼိုင်ႈ ၼႆဝႃႈ။ ၼႂ်းတွင်ႇၵျီးလႄႈ ၵွင်ႉဝႃႈ ၸၢမ်းလုၵ်ႈၵူႈမဵဝ်းၵေႃႈ မီးဢူဝ်းၵၢတ်ႇ တၢင်းၼႆႉၵွႆး။ ပဵၼ်မႃးၸိူင်ႉၼႆ ႁဝ်းသြႃႇၵေႃႈ ပၢင်ႇပၢၼ်းပၢၼ်း မိူဝ်ႈၼႆႉတႄႉ မႃးယူႇမိူင်းမႂ်ႇ သဵင်ၵေႃႈဢွၵ်ႇလီမႃး ႁေႃးပျေႃးပၼ်သူတၵႃႇ လၢတ်ႈၵၼ်ၼႆႉၼိုင်ႈ လီႁဵတ်းၵၢၼ်လီလၢတ်ႈလွတ်ႈၼေႃႈ။ တူၺ်းလႄႈ သတ်ႉထႃႇ တေႃႇ ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼ်ႇၺိၵေႃး ပၸ်ႉၸတံ ဝေႇတိတပေႃး ဝိၺ်ႇၺုႁီႇတိ ၼႆႉ တူၺ်းဢဝ်တြႃးၵုမ်ႇတေႃႇ မၼ်းၼမ်တႃႇႁိုဝ် သတ်ႉထႃႇ ထမ်ႇမတေႃး ဢတ်ႉတႃႇ ထမ်ႇမေႃး တြႃးၼႆႉ ၽြႃးၸဝ်ႈႁေႃးမူတ်းယဝ်ႉ။ သၼ်ႇတိတ်ႉထိၵေႃႈ ၽႂ်ၵျၢင်ႉၼႆ ၸွတ်ႇတၢင်ႇၼႆႉ ဢၵျူဝ်းပၼ်ၵမ်းလဵဝ်ဝႃႈ။ သၼ်ႇတိတ်ႉထိၵေႃႈ ၼႆႉမၼ်းၼႆႉ ဢၵျူဝ်းဢုပႄႇတႃႇတိ ၽွင်းသူတၵႃႇ တွင်းမိူဝ်ႈၵႆႈ ၸဝ်ႈၶဝ် သင်ႇၶႃႇၸဝ်ႈ တွင်းမိူဝ်ႈၵႆႈ ၶီႈယဝ်ႉ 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 ၶီႈယဝ်ႉၼႆ သမ်ႉၽုၵ်ႇၸႂ်လႄႈ လႃႈပၢင်ႇမိူဝ်ႈလႂ်ၼၼ်ႉ ၵေႃႈတီႈၼၼ်ႈ ၸႂ်ၼႆႉ မၼ်းၼိုင်ႈၵမ်း ၼိုင်ႈၵမ်း ၵမ်းၼိုင်ႈလႄႈ ၵမ်းၼိုင်ႈၵေႃႈ ၸႂ်ၵမ်းလဵဝ်ၵၼ် ပဵၼ်ဢၼိၵ်ႉၸဝႆႉ ပဵၼ်တုၵ်ႉၶဝႆႉ။ ဢၼ်လႂ်ပဵၼ်မႃးၵေႃႈ တုၵ်ႉၶ၊ ဢၼ်လႂ်လုၵ်ႉမႃးၵေႃႈ တုၵ်ႉၶ၊ ဢၼ်လႂ်ပဵၼ်သုၵ်ႉမႃးၵေႃႈ တုၵ်ႉၶ၊ ဢၼ်လႂ်လုၵ်ႉမႃးၵေႃႈ တုၵ်ႉၶ၊ မိူဝ်ႈၶဝ်ႈပၢၼ်ဢွၵ်ႇ မိူဝ်ႈဢွၵ်ႇပၢၼ်ၶဝ်ႈ ၶႃႈပုတ်ႈလၢႆႈ ပုတ်ႈလၢႆႈၵၼ်ပဵၼ် ဢၼ်တူင်ႉယွၵ်းယွၵ်းၼၼ်ႉ ပုတ်ႈလၢႆႈ ပုတ်ႈလၢႆႈၼၼ်ႉ ပဵၼ်ဢၼိၵ်ႉၸ။ ဢၼ်လႂ်ပုတ်ႈလၢႆႈ ပုတ်ႈလၢႆႈၼၼ်ႉ တုၵ်ႉၶ။ ၶီႈယဝ်ႉ ၶီႈယဝ်ႉၼၼ်ႉလႄႈ ယႃႇပေၶဝ်ႈ ယႃႇပေဢွၵ်ႇ မၼ်ႈၸႂ်သေလႄႈ ၼႆၵေႃႈ ဝႃႈလႆႈပဵၼ်ဢၼတ်ႉတ။ ၼႂ်းၶၼႃႇယႂ်ႇသၢမ်ပႃးၵေႃႈ ၶီႈယဝ်ႉတီႈလဵဝ်လဵဝ်ဢၼ်ၵေႃႈ သၼ်ႇတိတ်ႉထိၵေႃႈ ၼႆႉမၼ်းၼႆႉ ၸူဝ်ႈၵူႈပီႈတႃႇဢီႈ ၸဝ်ႈသင်ႇၼႆႉ ၵမ်းလဵဝ် ဢၵျူဝ်းမၼ်းပၼ်ယဝ်ႉ။ ၸႂ်ဢၼ်ဢုပႃႇတၢၼ်ႇ ၸပ်းၼၼ်ႉၸပ်းၼႆႉ တေႃႈမီး ပေႃးဝႃႈၸႂ်ၼိမ်ၼိမ်ၼႆႉ မၼ်းၸပ်းၵၼ်လႄႈ။ ဢၼ်ၼိမ်ၼႆႉ သမထ ဢၼ်ႁၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ဢုပႃႇထိ ပဵၼ်ၵဵၼ်ယူႇလူးၼၼ်ႉ ပဵၼ်ဝိပသ်သၼႃႇတြႃး။ တင်းသမထ ဝိပသ်သၼႃႇတြႃး သွင်ဢၼ်ၼႆႉ ၵိုၵ်းၵပ်းၸပ်းၵၼ်ၵမ်းလဵဝ်ယဝ်ႉ။ သၼ်ႇတိတ်ႉထိၵေႃႈ ဢၵႃႇလိၵေႃႈ ဢၶႃႇမလဵၼ်ႇ ၸူဝ်ႈပီႈတႃႇၼႆႉ မၼ်းၵေႃႈၸၢတ်ႈၼႃႈ မၼ်းၵေႃႈမိူဝ်ႈၽုၵ်ႈမိူဝ်ႈႁိုဝ်း ႁဵတ်းတူဝ်လဵဝ်ၼႆႉ လႆႈတူဝ်လဵဝ်ၼႆႉ ၵမ်းလဵဝ် လႆႈတူဝ်လဵဝ်ၼႆႉ ၵမ်းလဵဝ်ယဝ်ႉၼႆ။ ဢၵႃႇလိၵေႃႈ ဢေႇႁိပသ်သိၵေႃႈ လႃႈလႄႈ သုလႄႈ ၵူႈတေႃႇ တီႈယိင်းၵေႃႈ ထႆႇဢေႇ မႃးဢေႇ ႁေႃႈထွမ်ႇ တေလႆႈၼႃႈလေႃႉႁေႃးလိၵ်ႈၼၼ်ႉၵေႃႈ ႁွင်ႉၵၼ်ၵႂႃႇထွမ်ႇလိၵ်ႈၼေႃႈၼၼ်ႉ။ မႃးဢေႇ ၵေႃႈ ၸႃႉၸွမ်မိူင်းၼေႃႈ မႃးႁေႃးတြႃး ႁဝ်းၵႂႃႇထွမ်ႇတြႃး ႁွင်ႉၵၼ်ၵႂႃႇ ႁွင်ႉၵၼ်ၵႂႃႇ ပီႈတၢင်းၼွၵ်ႈပုၼ်ႉၼၼ်ႉ။ ၼႂ်းတူဝ်ၼႆႉတႄႉ ဢဝ်ဢႃႇၼႃႇပႃႇၼ လူမ်းၶီႈၼင်ႈ မိူဝ်ႈႁဝ်းပႆ ဢေႇႁိပတိၵေႃး ၵုင်ႇပႆႇမီးၼၼ်ႉ ၸႂ်ႁဝ်းၵေႃႈ မီးယူႇၵႃႈလႂ် မီးယူႇၵႃႈလႂ် ႁဝ်းၶုၵ်းၸႂ်လႆႈသင်ႁူႉ။ မိူဝ်ႈႁုပ်ႈမၼ်းမႃးၼၼ်ႉၼႃႇ မႃးတူၺ်းဢႃႈ တီႈဝႃႈၼႆ မၼ်းမီးၼႆၵေႃႈယဝ်ႉ မၼ်းမီးတီႈပၢၵ်ႇၶူႈၼင်ၼႆၵေႃႈ ၸွင်ႇၵႂႃႇလႆႈယဝ်ႉ။ မႃးတူၺ်းၵဝ်လႄႈ မၼ်းဝႃႈ တီႈယုၵ်ႉတြႃးပွၵ်ႈၸၢၼ်ႇၼၼ်ႉ ပဵၼ်ၵုင်ႇမၼ်းဝႃႈ မႃးလွမ်တူၺ်းၵဝ်လႄႈ ၼႆၼၼ်ႉၼႃႇ။ ဢေႇႁိပတိၵေႃး ဢေႇႁိပတိၵေႃးၼၼ်ႉၼႃႇ။ ဢေႃႈ ပၼ်ၼႆႉၵေႃႈ ဢၼ်မႃးတွင်းၸိူဝ်းၼၼ်ႉ မၼ်းသူင်ႇပၼ်ထိုင်တီႈၼိပ်ႉပၢၼ်ႇပုၼ်ႉၼေႃႈ။ သတ်ႉတတၼ်ႇ ဝေႇတိတပေႃး ဝိၺ်ႇၺုႁိ ပိၺ်ႇၺႃႇသိၶဝ် တြႃးဢၼ်ထူပ်းဢၼ်ၼႆႉ ထူပ်းဢၼ်သိုပ်ႇပႆယင်းမၼ်းယဝ်ႉ။ ယေႃးၵီႇ မီးယူႇၵျွင်းပွင်း 40 ပၢႆ တီႈတိုၵ်ႉၸႃႇၵမ်ႇမထၢၼ်းႁဝ်း လၢင်းၶိူဝ်းၼႆႉ 40 ပၢႆၵေႃႉၼႆႉ 40 ပၢႆၼႆႉ ဢွၼ်မႃး တႅတ်ႈတြႃး သွင်တြႃး ၶဝ်မိူၼ်ၵၼ်ၵူႈၵေႃႉ။ မၼ်းမိူၼ်ၵၼ် ပဵၼ်တြႃးၽႂ်တြႃးမၼ်း။ သတ်ႉတတၼ်ႇ ဢတိ ဢတိ ဝေႇတိတပေႃး တြႃးၶၢမ်ႇၸႃႇဢတိ ၵူႈဝႆႈၶၢမ်ႇၸႃႇဝႆႉယဝ်ႉၼႆ။ ဢဝ်ၵႃႈၼႆႉၵႂႃႇၵူၺ်းၵေႃႈ ပေႃးလႆႈဝႃႈၵႂႃႇၵႂၢင်ႈၵႂၢင်ႈၼႆ ႁေႃးၸဵတ်းတႃႇသီႇပႃးၵေႃႈ ၵွႆးၵႃႈတီႈၼႆႈယဝ်ႉ။ သုၵ်ႉထိၸဵတ်းပႃး ၵွႆးၵႃႈၼႆႈယဝ်ႉ။ မၵ်ႉၵင်ႇပႅတ်ႇပႃးၵေႃႈ ၵွႆးၵႃႈၼႆႈယဝ်ႉ။ ဢၼ်ၵႄႇဝႄႈၶဝ် တၼ်ႇႁႃႇမႃႇၼ တိတ်ႉထိ ပပိၺ်ႇၺ တြႃးၵေႃႈ ၵွႆးၵႃႈၼႆႈယဝ်ႉ။ ႁႂ်ႈၽႄၸိူင်ႉႁိုဝ် ၽႄပေႃးၸိူင်ႉပႆၶီႈဢႃႇ 37 ပႃးၼႆႉ ၵွႆးဢဝ်တီႈၶီႈၶီႈဢၼ်ၼၼ်ႉ ၵွႆးဢဝ်လႄႈ ပိူဝ်ႈၼႆ ၸၢတ်ႈမၼ်းပဵၼ်ၵူၼ်းၼႆ ၵူၼ်းပဵၼ်ၸရိူဝ်ႈၸၵိူဝ်ႈ လႆႈမႃးပဵၼ်ၵူၼ်းလႆႈၸႂ်ႈ။ ႁဝ်းဢွၵ်ႇလွတ်ႈလႆႈၸိုင်ၼၼ်ႉဝႃႈ ၸၢတ်ႈ ဢထႃႇရ ပႅတ်ႇပႅတ်ႇၽၢင် မႃးပဵၼ်ၼၼ်ႉဝႃႈ ၸၢတ်ႈၵဝ်ႈၵမ်းၼႆႉ သမ်ႉႁဵတ်းႁၢင်ႈႁဝ်းဝႃႈၼႆတႄႉ ယႃႇပေႁႂ်ႈပိူၼ်ႈဝႃႈႁင်းႁဝ်းငဝ်ႈမိူဝ်ႈထိူဝ်ႈၼေႃႈ။ ယႃႇပေႁႂ်ႈပိူၼ်ႈဝႃႈႁင်းႁဝ်းငဝ်ႈမိူဝ်ႈထိူဝ်ႈ။ ၼႆလႄႈ ႁင်းၽႂ်ႁင်းမၼ်း ၵူႈၵေႃႉၸိုင်ၵူၼ်း ယႃႇပေတူၵ်းလႃႈတူၵ်းလိူၼ်း ၼင်ႇႁိုဝ် ၸိူင်ႉသြႃႇမႃးႁေႃးပၼ် မိူဝ်ႈဝႃး မိူင်းၼၢႆးၼၼ်ႉၼႃႇ မိူင်းၼၢႆး ၶိုၵ်ႉၶၢႆႇ ၶီႈပၢင်တၢႆ ဢဝ်ၵတ်ႉဝႆႉ ၵဝ်ၸႂ်တၵႃႇၶဝ်ဝႃႈ ႁႃး ဢဝ်ယႃမႃးတိုၵ်းပၼ်ၶဝ် မိူဝ်ႈဝႃးၼႆႉ ပေႃးတိုၵ်းပေႃးၶၢႆႇ ၼႆႉ ပၢၼ်ၵူဝ်းသိၵေႃႈဢမ်ႇပႃး ၼႃႈၵဝ်ႇဢီႇၵေႃႈဢမ်ႇပႃး ယၢင်ႇၼၼ်ႉ ပုၼ်ႈသႃႇၵေႃႈဢမ်ႇပႃး ဢဝ်ၶီႈပၢင်တၢႆ တိုၵ်းဢဝ်ဝႆႉ ႁႃး ၶႂ်ႈၵတ်ႉဝႆႉၵဝ် ပဵၼ်ၼႃႇမႆႈ ၶိုၼ်းၶႂ်ႈၶီႈပၢင်တၢႆ မႃးၵႄႈၼႃႇမႆႈ လေႃႇပၼ် မိူဝ်ႈဝႃးၼႆႉ ဢဝ်တူၺ်းၶဝ် ပုင်ႇသၽွၼ်းလႆႈၸႃႉ မၼ်းဝႃႈၸိူင်ႉၼႆ မုၼ်ၸဝ်ႈဝႃႈၼၼ်ႉၼႆႉ ယႃႇပေႁဵတ်းၼင်ႇဢၢႆၶီႈၶၢၼ်ႉလႄႈ ဢီႇဢိူၼ်ႇဢိူဝ်ႈ။ ငိူဝ်ႈႁၢတ်ႇလၢတ်ႈဝႃႈ မိူဝ်ႈၼႆႉ လၢတ်ႈမႆႈဝၼ်းလႃႈ ထႃႈၵွၼ်ႇယွၼ်ႇ သုတ်းလုတ်ႈယၢၼ်လၢၼ်ႇ ႁၢမ်းမိုဝ်းႁၢမ်းဝၼ်း ပွင်ၵႃႈသင်ၵႃႈသိင်ၵေႃႈၼၼ်ႉ တူဝ်ၼၼ်ႉၵၼ် ၼႆဝႃႈ။ သြႃႇပိူၼ်ႈၸဝ်ႈဝႆႉၵူႈပၢင် မိူဝ်ႈၶီႈပၢင်တၢႆဝႆႉ ပဵၼ်ၵႂၢမ်းယၢင်ႇၵၢင် ၵေႃႈၼႃႇ ၵေႃႈတိုၼ်ႇၼႃႇ မႆႈၸႃႉ ႁႃႉ ထၢင်ႇတႄႉမႃး တိုၵ်ႉၵမ်ႇမထၢၼ်း ဢဝ်ၽုၺ်ႇမႃးလၢႆပီၵေႃႈ ၵေႃႈလႆႈဢဝ်ထုၵ်ႇၼႆၼႄႇ ၵေႃႈဢွၵ်ႇမႃးၼႃႇ။ ၼႆၵေႃႈ ပဵၼ်ၼၼ်ယူႇ ၸၢင်ႈတိုၼ်ႇၼႃႇ။ တေပဵၼ်ဢၢႆႈၶီႈၶၢၼ်ႉ ဢီႇဢိူၼ်ႇဢိူဝ်ႈ ႁင်းၽႂ်မၼ်း ၵူႈၶုၼ်ၵူႈၼၢင်း ၵူႈၵေႃႉၶိင်းၵူၼ်းလႄႈ ၵၢၼ်လီမီးမႃး တင်းမူတ်းတင်းသဵင်ႈ တႃႇၼ သီႇလ သမထ ဝိပသ်သၼႃႇ ၵမ်ႇမထၢၼ်းတြႃး ၶဝ်ၸိူဝ်းၼႆႉ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇတြႃး ၼႂ်းၸုမ်ႇတိူင်းမိူင်းလၢင်းၶိူဝ်းၼႆႉ ၶဝ်လႆႈမႃးႁဵတ်းတၢင်သူတၵႃႇ သူတၵႃႇ တင်းမူတ်းတင်းသဵင်ႈ ၵေႃႈယဝ်ႉႁဵတ်း ၼႆ တီႈတႄႉတႄႉမၼ်းၼႃႇ လူဝ်ႇမီးဝႃႈ ပလွမ်ႉၽွမ်ႉၵၼ် ႁပ်ႉၵၼ် ပႅင်းၵၼ် သေတၵႃႇ ၵွတ်ႇၶေႃးၵေႃႉဝႃႈၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ပီႈမႅၵ်ႇငဝ်ႈ ၼွင်ႉဢဝ်ပၢႆ ၵႂၢမ်းၽႂ်ၸႂ်ႈၵဝ်ဢဝ် ၵႂၢမ်းၽႂ်မဝ်ၵေႃႈပႅတ်ႈ ၽႂ်လူမ်ႉၸွႆႈၵၼ်ပူၵ်း ၽႂ်တူၵ်းၸွႆႈၵၼ်ၵဵပ်း ဢၼ်ဝႃႈ ပၼ်ၵၼ်ၶတ်းၸႂ်ၵျူဝ်းၸႃးၵႂႃႇ သႃႇသၼႃႇၽြႃးပဵၼ်ၸဝ်ႈ ၸွမ်းၼင်ႇယူႇၸႃႉ ၸဵမ်မိူဝ်ႈၵႆၸႃႉ တႄႇငဝ်ႈမႃးၼၼ်ႉၼေႃႈ။ ၼၼ်ႉလႄႈ တႃႇမၼႃႇတႃႇသ လေႃးၵတႃႇ ဝုထီႇၽဝ သုၵတႃႇ သမ်ႉပေႃးတိုၼ်ႇၽီ ဢဝ်ၸွင်ႈသွၵ်ႈပႂ်ႉပႃး သႃႇသၼႃႇၽြႃးပဵၼ်ၸဝ်ႈသေလႄႈ ၽုၺ်ႇပၢင်ၵုမ်ယဝ်ႉၼႆ ၵႃႈၼႆႉၼိုင်ႈ မၼ်းပေႃးႁဵတ်းၵၢၼ် ၵၢၼ်လီ တၢင်းလီၼႆႉ မီးဢၵျူဝ်းဢၼ်လီ၊ ပေႃးႁဵတ်းၵၢၼ်ၸႃႉ မီးဢပျၢတ်ႈဢၼ်ၸႃႉ၊ ဢပျၢတ်ႈမၼ်းၼၼ်ႉ ပဵၼ်ဢၵျူဝ်းမၼ်းၼၼ်ႉ ဢၵျူဝ်းၵၢမ်ႇမၼ်းၼၼ်ႉယဝ်ႉၼႆ ပိူဝ်ႈၼႆ ၵၢမ်ႇဢမ်ႇလီတင်းသဵင်ႈ ၽႂ်ယႃႇႁဵတ်း၊ ၸေႇတၼႃႇဢမ်ႇလီတင်းသဵင်ႈၼႆႉ ၽႂ်ယႃႇပေႁဵတ်း၊ မၼ်းပဵၼ်ၸေႇတၼႃႇ ပဵၼ်ၵၢမ်ႇ။ ၸႂ်ပဵၼ်ဢၼ်ၸၢင်ႈႁဵတ်းသင်ႇၶႃႇရ တူဝ်ၸင်ႇႁဵတ်း သူပ်းၸင်ႇဝႃႈ ၼေႃႈ။ ၸႂ်ပဵၼ်ဢွၼ်တၢင်းဢႃႈ၊ ၸႂ်ၸေႇတၼႃႇပဵၼ်ဢၵျွင်းဢႃႈ။ ဢၼ်တူဝ်လုၵ်ႉႁဵတ်း သူပ်းလႆႈဝႃႈ သင်ႇၶႃႇရၼၼ်ႉပဵၼ်ၵၢမ်ႇ ၵၢမ်ႇသင်ႇၶႃႇရ ၸင်ႇဝႃႈၼႆဢေႃႈ။ ပေႃးႁဵတ်းၵၢၼ်လီၵေႃႈ ပဵၼ်ၵၢမ်ႇဢၼ်လီ၊ ၵၢမ်ႇလီၵေႃႈ တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းတြႃး ၶတ်းၸႂ်ၵျူဝ်းၸႃးလႆႈယဝ်ႉ ၽႂ်မၼ်း ၸူဝ်ႈပႆႇတၢႆ ၸူဝ်ႈထူၺ်ႈၸႂ် ဝၵ်ႉဝၵ်ႉၼႆ ႁဵတ်းၽႂ်းၽႂ်း ၶိုင်ၽႂ်းၽႂ်း တေႁဵတ်းဢဝ်ဝႃႈၼႆ ၶႂ်ႈႁဵတ်းၽႂ်းၽႂ်း ၽႂ်မၼ်းၼႃႇ ႁဵတ်းဢၢႆႈၶီႈၶၢၼ်ႉၶီႈဢိူၼ်း ဢၢႆႈၶီႈၶၢၼ်ႉၶီႈဢိူၼ်းၼႆႉ ပေႃးတေၵႂႃႇၸဝ်ႉၸဝ်ႉ ၼႂ်းၸဝ်ႉၼႃႇ မၼ်းၽုၵ်ႇပႆၵႂႃႇၵႃႈၼႆႉ ၸဝ်ႉၼႃႇ လႅတ်ႇမႆႈဢေႃႈ မိူဝ်ႈၼႆႉ မိူဝ်ႈၽုၵ်ႇၵႂႃႇၸဝ်ႉၸဝ်ႉ မိူဝ်ႈလႅတ်ႇပႆႇမႆႈၼႆႉ လႅတ်ႇမႆႈဝၼ်းလႃႈ ၸဝ်ႉၵႂႃႇ ဝႃႈ မိူဝ်ႈၼႆႉၸဝ်ႉၵႂႃႇယဝ်ႉ ထႃႈၵွၼ်ႇၵမ်းမၼ်းၵႂႃႇၼႆႉ ယွၼ်ႇသုတ်ႉလုတ်ႈၸၼ်လၢမ်းဢႃႈ ပီၼႆႉမႃးၵွင်ႉၵႂႃႇထုၵ်ႇၵႂႃႇ ပီၼႆႉမႃးၵွင်ႉၵႂႃႇယူႇၵႂႃႇ လိူၼ်ၼႆႉမႃးၵွင်ႉၵႂႃႇ ပႂ်ႉလိူၼ်ၼႆႉၵွင်ႉၵႂႃႇ ၽီတၢႆသမ်ႉပႂ်ႉႁဝ်း ပေႃးၽီတၢႆဢမ်ႇပႂ်ႉၵေႃႈၼႆ ၸိုဝ်ႈၼႆႉဝႃႈ ပႃႈၸၢၼ်ႇဝႃႈ ၵဝ်မႃးႁႃၽၼ်ဢဝ်ၽီၼႆႉ ပႃႈၸၢၼ်ႇၼႆႉ ပႃႈၸၢၼ်ႇၼႆႉ ႁဵတ်းႁူဝ်ယႃႈဝေႇသႃႇႁဝ်းၵူႈပီၼႆႉ ၽီၼႆႉ မၼ်းၸႂ်ႈႁႃၵၼ်လႄႈ ၵေႃႈဢမ်ႇႁၼ်ဢဝ် ထၢင်ႇၵႂႃႇဢဝ် ၵေႃႈဢမ်ႇၸၢင်ႈၼႆႉ ၵူႈတူၺ်းၼႆႉၼႆႉၼေႃႈ။ ၼႆႉ ထႃႈၵွၼ်ႇယွၼ်ႇသုတ်ႉလုတ်ႈၸၢၼ်ႇလၢၼ်ႇ ႁၢမ်းမိုဝ်းႁၢမ်းဝၼ်း ပွင်ၵႃႈတၢင်းၵႃႈၼၢၼ်း တူဝ်ၼၢၼ်းတၢင်းဢႃႈ ႁႂ်ႈၸဵဝ်းတူဝ်ၸဵင် ၸဵဝ်းတၢင်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ၵူႈၵေႃႉၶိင်းၵူၼ်း ၵၢၼ်လီတင်းသဵင်ႈ ပဵၼ်လိူင်ႈပိူင်ပႅတ်ႈ ၵၢၼ်လီမီးမႃးလႄႈ ၶတ်းၸႂ်ၵျူဝ်းၸႃး ၼင်ႇသူႁၼ်ႁဝ်းၸႃႉၼႆႉ ၵေႃႈသင်လႆႈပဵၼ်ၸေႇတၼႃႇၵၢမ်ႇႁဝ်း ဢၼ်ႁဵတ်းမႃးၽၢႆႇပၢၼ်လင် ၸၢတ်ႈၵွၼ်ႇၼႆႉသင် ၸၢတ်ႈၼႆႉလႄႈသင် ဢၼ်ဝႃႈၼၼ်ႉ ၸေႇတၼႃႇၵၢမ်ႇမၼ်းပၼ် ဢၼ်ဝႃႈၼၼ်ႉၼေႃႈ။ တႃႇပဵၼ်ၵၢၼ်လီ ပိူၼ်ႈၽွမ်ႉမၼ်းပုၵ်း တႄႉပေႃးၵေႃႈလပ်းတႃ ႁဵတ်းႁူထွတ်ႇလူင်ၼႆၼႆႉ မၼ်းမႃးတၵ်းၵႂႃႇတႄႉ ပူၼ်ႉမႃး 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 ၸဵဝ်းၸဵဝ်း ပဵၼ်လပ်းၵႂႃႇတႃႇ ၸုၵ်းဝႆႉၵေႃႈ ပဵၼ်ၵေႃႉၼႆႉဢႃႈ။ လေႃးၵထမ်ႇတြႃး ယိူၼ်ႉမႃးတိၵ်းတိၵ်းၵေႃႈ လပ်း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 မႃးဝႆႉ ယဝ်ႉမႃးဢၼ်လီၼႆႉယဝ်ႉ ယဝ်ႉမႃးဢၼ်လီၼႆႉ ၼႆႉ ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးလႄႈ ၵၢၼ်လီမီးၼႃႇ ၶႂ်ႈၶတ်းၸႂ်ၵျူဝ်းၸႃးလႄႈ ၽႂ်မၼ်း ၵူႈၶုၼ်ၵူႈၼၢင်းတင်းသဵင်ႈသေ ႁႂ်ႈလႆႈႁွမ်ပႃႇရမီႇလီၵႂႃႇ လီၵႂႃႇ လီၵႂႃႇ ယၢမ်းၶၢဝ်းမိူင်းသင်ႇသရႃႇသဵင်ႈၵႃႈ ဢၼ်တီႈမႃးၽဝၼၼ်ႉ ႁႂ်ႈဢွၼ်ၵၼ်ပူၼ်ႉဝူတ်ႉတုၵ်ႉၶ ၶဝ်ႈၽႅဝ်ၵႂႃႇၼိပ်ႉပၢၼ်ႇ ၽႃႇၵတ်းယဵၼ်လီပဵၼ်ၸၢမ်းသၢင် ၽႂ်မၼ်း ၵူႈၶုၼ်ၵူႈၼၢင်းတင်းသဵင်ႈသေၵမ်းတႃႉ။ ႁႂ်ႈၼင်ႇၵၼ်ၵွၼ်ႇႁိုဝ်။ တၼ်ႇတေ သင်ႇသႃႇရဝတ်ႉတတုၵ်ႉၶတေႃး မေႃးၸၼထႃႇယ မယံ ပိၼ်ႇတပႃႇတ ၶႃႇတၼီႇယ ၽေႃးၸၼီႇယံ ၼႃႇၼႃႇတႃႇတဝံ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ ဢႃႇၸရိယတဝႃႇ တေမ ပူႇၸေမ ၼိပ်ႉပႃႇၼ ပိတ်ႉသယော ႁေႃးတု ၽၼ်ႇတေႇ။ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တင်းသဵင်ႈၼႆႉၶႃႈၼေႃႈ။ မယံ ၶႃႇရၵႃႇ ၶႃႇရၵႃႇမ ၶဝ်ၸိုင် တိူင်းမိူင်းလၢင်းၶိူဝ်း တႄႇဢဝ်ပႃႇတီႇၵွင်ႇတီႇ ၵေႃးပၵ ဢၸမီးၵႂႃႇလူႇပရိၵ်ႈၶ တင်းမူတ်းတင်းလၢႆ ၸိူဝ်းၼႆႉတင်းသဵင်ႈ သင်ႇသႃႇရဝတ်ႉတတုၵ်ႉၶတေႃး တီႈသင်ႇသႃႇရဝတ်ႉ ၶၢၼ်ၸႂ်လူင်ၼၼ်ႉ မေႃးၸၼထႃႇယ ႁဝ်းၶႃႈလႆႈဢွၵ်ႇလွၵ်ႈလူၼ်ႉပူၼ်ႉလႅတ်ႈ ထၢၼ်ႇထၢၼ်ႇၽႂ်းၽႂ်း တီႈၶႃႈလႄႈ တိသရၼေႇၼ သရၼၵုင်ႇ သၢမ်ပိူင် သႁႁူမ်ႈပႃး တင်းပဵၼ်သင်ႇၶ သီႇလႃႇမိ ၸိင်ႇသီႇလႁႃႈပႃး သမႃႇထိ ယိပ်းၸဝႃႇလႄႈ မႃးတွင်ႉသွၵ်ႈသွၵ်ႈ တႄႇတိတ်းၵႂႃႇမႃး လီငၢမ်းယၢမ်းလဵဝ် ၵႃႇမိၼ်ႇၸ ၵႃႇမၵျွင်းတႅၼ်းၼႆႉလႄႈသင် ၵႃႇမၽလိၼ်ႇၸ ဢၵျူဝ်းၵၢမ်ႇၼၼ်ႉလႄႈသင် တတႃႇႁိတႂႃႇ ႁဝ်းၶႃႈယုမ်ႇယမ်လီငၢမ်းယဝ်ႉလႄႈ ဢိမံ ပိၼ်ႇတပႃႇတ ၽႃႇတၼီႇယ ၽေႃးၸၼီႇယံ ၼႃႇၼႃႇတႃႇတပႃႇ ၶဝ်ႈသွမ်းၽၵ်းသွမ်း ၼမ်ႉမႆႈၼမ်ႉၵတ်း ဢသၢၵ်ႈမီးၵႂႃႇ ၸဵမ်သူင်ႇၶူမ်ၽၢတ်ႇ ဝၢၼ်ႁွမ်သဵတ်ႈၶိုၼ်း ငွၵ်ႈမႃးၶႃႈ ႁူဝ်တင်းမူတ်းတင်းသဵင်ႈ ၸိူဝ်းၼၼ်ႉ ပုတ်ႉထတဝႃႇ ထမ်ႇမတဝႃႇ သင်ႇၶတဝႃႇ ၵတမ်ႇၽြႃးပဵၼ်ၸဝ်ႈလႄႈသင် တြႃးၸဝ်ႈလႄႈသင် သင်ႇၶႃႇၸဝ်ႈလႄႈသင် တေမ ပူႇၸေမ လူႇတၢၼ်းၵၢၼ်းၵၢပ်ႈ ဢၢပ်ႈထိုင်တင်းမူတ်းတင်းသဵင်ႈ တီႈၶႃႈဢေႃႈ။ ဢိမိၼႃႇ ပၼၺႃႇၼေၼ ၵွပ်ႈပိူဝ်ႈၵၢၼ်လီ ၵွပ်ႈၵုသူဝ်ႇႁူဝ်ၸေႇၼႃႇ သတ်ႉထႃႇတြႃးၶႃႈ ၸိုင်တိူင်းမိူင်းလၢင်းၶိူဝ်းလဵဝ် ၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆး သြႃႇတပႄး သြႃႇတၵႃႇ လႆႈႁဵတ်းလႆႈသၢင်ႈလႆႈ ပိဝ်ၸႂ်ၶွင်ၸိူဝ်းၼႆႉ တီႈၶႃႈလႄႈ ၼိပ်ႉပႃႇၼပူႇရမ်ႇ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ ပႃးပေႃးမီး ၶႂ်ႈလႆႈႁွတ်ႈထိုင် ၶၼ်ၶၼ်ၽႂ်းၽႂ်းသေၵမ်းလႄႈ တီႈၶႃႈ သတ်ႉထႃႇတႅင်ႇၼႆႉမၼ်းၵႃႈ ဢိတံ ပုၺ်ႇၺ ၽႃႇၵမ်ႇ ပုၼ်ႈၽွၼ်းၵၢၼ်လီ ၵွပ်ႈၵုသူဝ်ႇ ၸိူဝ်းၼႆႉ တင်းမူတ်း ႁွတ်ႈထိုင်ပၼ် ၵုၼဝိတိတ်ႉထႃႇၼံ ဢၼ်ၵုင်ႇၵျေးၸူးယႂ်ႇ ၸဵမ်လူၼ်ႉပုၼ်ႉလိူဝ်လိူဝ်ၼႃႇလႄႈ မႃႇတႃႇပိတုၼိၸ်ႉၸ တီႈပေႃႈမႄႈၸဝ်ႈသွင်သူၼၼ်ႉလႄႈသင် ဢႃႇၸႃႇရိယႃႇၼိၸ်ႉၸ သြႃႇၸဝ်ႈၵျေးၸူး တူၼ်ၶူးလုင်းမဵၼ်ၶဝ်ၸဝ်ႈ ၶဝ်ၸဝ်ႈၸိူဝ်းၼၼ်ႉၵေႃႈလႄႈသင် ၺႃႇတၵႃႇၼိၸ်ႉၸ သူၺ်ႇမဵဝ်းၸိူဝ်ႉၶိူဝ်း တိုၼ်းၸၢဝ်း ဢဝ်ဢႃႇတုရသရိလ တီႈၸမ်တီႈၵႆ တင်းမူတ်းတင်းလၢႆ ၸိူဝ်းၼၼ်ႉၵေႃႈလႄႈသင် ဢႃႇၸီႇယႃႇမ ဢမျႃႉ ၶဝ်ၸဝ်ႈ ထိုင်မႃး တင်းမူတ်းတင်းသဵင်ႈယဝ်ႉ သတ်ႉထႃႇတႅင်ႇၼႆႉမၼ်းၵႃႈ ၺႃႇတၵႃႇၼိၸ်ႉၸ ဢၼ်ၸဝ်ႈသူၺ်ႇမဵဝ်းၸိူဝ်ႉၶိူဝ်း တိုၼ်းၸၢဝ်း ဢဝ်ဢႃႇလႄႈ တုရသရိလ တီႈၸမ်တီႈၵႆ ဢူၼ်း တႄႇတပႃး ပၢၵ်ႇပၢႆၸိုဝ်ႈ တင်းမူတ်းတင်းလၢႆၼၼ်ႉ ဢႃႇၸီႇယႃႇမ ဢမျႃႉ ၶဝ်ၸဝ်ႈ ထိုင်မႃး တင်းမူတ်းတင်းသဵင်ႈယဝ်ႉ သတ်ႉထႃႇတႅင်ႇၼႆႉမၼ်းၵႃႈ ဢရၵ်ႉၶတေႇဝတႃႇ ၽီပႂ်ႉတူဝ်ပႂ်ႉၶိင်း ၽီပႂ်ႉသႃႇသၼႃႇ ၽြႃးပဵၼ်ၸဝ်ႈ ၽီပႂ်ႉၵၢၼ်ပႂ်ႉၵျွင်း ၽီပႂ်ႉတိူင်းထၢၼ်ႇတေႃႇ ၽီပႂ်ႉမဵဝ်းပႂ်ႉဝဵင်း ၸဝ်ႈပႃႇၼမ်ႉတီႈၵိၼ် ၸဝ်ႈပႃႇလိၼ်တီႈယူႇ ၸဝ်ႈပႃႇပိူင် ၸဝ်ႈမိူင်းမႆႉ ၸဝ်ႈပိူင်မႆႉလၢႆလမ်း ၸဝ်ႈလွႆၶမ်း ၵူႈလုၵ်ႈယုၵ်ႉၶၸူဝ်း ၽုင်မႃႉၸူဝ်း ဢႃႇၵႃႇသၸူဝ်း တေႇဝၶၸူဝ်း ၼႂ်းမဵဝ်းတေႃး တွင်ႇႁေႇမဝုၼ်ႇတႃႇ သတ်ႉတရၽၢၼ်ႇ တွင်ႇၸႅၼ်ႇ ၶုၼ်ႁိတ်ႉၸိတ်ႉထၢတ်ႈ ၸၢတ်ႈထိုင် ၸတုမႁႃႇယဵတ်ႉတႃႇ ဝတိင်ႇသႃႇ ယႃႇမႃႇ တုၵ်ႉသီႇတႃႇ ၼိမ်ႇမႃႇၼရတိ ပရၼိမိတဝသႃႇဝတိ မိူင်းၽီႁူၵ်းပၢင် မိူင်းသၢင် သၢဝ်းထၢတ်ႈ ၸၢတ်ႈၵႂႃႇ ၼႂ်းၸၵ်ႉၵဝႃႇရၼ်ႇတ ၸၵ်ႉၵဝႃႇရၼၼ်ႇတ သၢဝ်းဝိၺ်ႇၺႃႇၼၵ မီးလူမ်းၶဝ်ႈလူမ်းဢွၵ်ႇ တင်းမူတ်းတင်းလၢႆ ၸိူဝ်းၼၼ်ႉ ၽႃႇသီႇယႃႇမ ဢမျႃႉ ႁွတ်ႈတေႃႇထိုင်မႃး တင်းမူတ်းတင်းသဵင်ႈယဝ်ႉ။ တထႃႇ ၸၢင်ႈလိုၼ်းၼိူဝ်သေၼႆႉ တုၵ်ႉၶိတတဝႃႇ ငရၢႆး တရိတ်ႉသၢၼ်ႇ တိတ်ႉတႃႇ သုရၵေႇ တေႇရိလ ၸၢတ်ႈထိုင် တိင်ႇသူႇ ၵရထုၵ်ႉ သင်ႇၶတ ရေႃးရုဝႃႇ မႁႃႇရေႃးရုဝႃႇ တႃႇပၼႃႇ မႁႃႇတႃႇပၼႃႇ ဢဝီႇၸိ ငရၢႆးဢွၼ်ႇ ငရၢႆးလူင် ပၢၵ်ႇသၢဝ်းပၢႆပႅတ်ႇ ထပ်ႉၸၢတ်ႈၵႂႃႇ ၼႂ်းၸၵ်ႉၵဝႃႇရၼၼ်ႇတလႄႈ သမ်ႉၼႃႇ မၼ်းၵႃႈတူဝ်မီးလူမ်းၶဝ်ႈလူမ်းဢွၵ်ႇၼၼ်ႉလႄႈ လေႃးၵတင်းမူတ်းတင်းလၢႆ ၸိူဝ်းၼၼ်ႉ ၽြႃးၸဝ်ႈမႃး ၼႆႉ ႁေႃးသွၼ်ထိုင်မၼ်းတင်းမူတ်းတင်းသဵင်ႈယဝ်ႉ။ တပႄး ၶႃႈတေယုၵ်ႉတူဝ်ၽြႃးလူင်းသုင် တုၵ်ႉၶိတသတ္တဝႃႇ တုၵ်ႉၶိတသတ္တဝႃႇ သိသိတမျႃႉ ၵႃႈမီးတူဝ်မီးၸႂ် တူဝ်မီးတိၼ် တူဝ်သွင်တိၼ် တူဝ်သီႇတိၼ် တူဝ်တိၼ်ၼမ် တင်းမူတ်းတင်းလၢႆ ၵႃႈတႃၽြႃးၸဝ်ႈ ၸႂ်ၺၢၼ်ႇယၢၼ်ႇ ၵၢၼ်တၢင်းလႂ် ၵၢၼ်ၺၢၼ်ႇတေႃႇၽြႃး ဢၼ်လူဝ်ႇဝၢင်းပၼ်သဵင်ႈသဵင်ႈ ယၢမ်းလဵဝ် ၵၢၼ်ၼႆႉၵေႃႈ မုၵ်ႉၵုသူဝ်ႇႁဝ်းၶႃႈ သြႃႇတၵႃႇ သုမ်ႇတိူင်းမိူင်းလူင်လၢင်းၶိူဝ်း လႆႈႁဵတ်းလႆႈသၢင်ႈ လႆႈပိဝ်လႆႈပွင်ယုမ်ႇယမ် ၽြႃးတြႃးသင်ႇၶႃႇၼၼ်ႉ ၼႆႉၵေႃႈ သမ်ႉမႃး တေပွႆးၶျီးၵျူးၵုင်ႇ ၸဝ်ႈသြႃႇတေႃႇၼိုင်ႈ ဢၼ်တေႃႇသင်ႇၶမႃႇၼႆႉ ဢၵမႁႃႇပၼ်ႇတိတ ၸဝ်ႈသြႃႇမိူင်းၼွင် ဝႃႈၼႆလႄႈ ႁဵတ်းလႆႈသၢင်ႈလႆႈပိဝ်လႆႈပွင် လႆႈၵၢပ်ႈသွမ်း သင်ႇၶႃႇတေႃႇၸဝ်ႈ တင်းမူတ်းတင်းသဵင်ႈ ၵၢၼ်ၼႆႉၵေႃႈ မုၵ်ႉၵုသူဝ်ႇ လႆႈတုင်းၶၢမ်ႇ သရၼၵုင်ႇ သၢမ်ပႃး ပိၺ်ႇၺသီႇလႁႃႈပႃး ဢၼိတမ်ႇတတၵ်ႉၶူဝ်း ဢၵျူဝ်းတီႈၼႆႈ ႁူၺ်ႇႁွတ်ႈတေႃႇထိုင် ၽီသၢင်သတ်းၵူၼ်း ၵႃႈတႃၽြႃးၸဝ်ႈၺၢၼ်ႇ ဢၵျၢၼ်ႇတၢင်းလႂ် ၵႃႈၺၢၼ်ႇတေႃႇၽြႃး လူဝ်ႇဝၢင်းပၼ်သဵင်ႈသဵင်ႈ ၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း ၵူႈၽုင်ႇၵူႈၶူင်း ဢွၼ်ၵၼ်ႁူမ်ႁူမ်ၸူမ်းၸူမ်း ဝမ်းယဝ်ႉဝမ်းသႃႇသေ သႃႇထု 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 ဢၼုမေႃးတၼႃႇ ၽႂ်မၼ်း ၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း ၵူႈၽုင်ႇၵူႈၶူင်း ဢေႇတမ်ႇလူၺ်ႈတႃႉၼေႃႈ။ ၵမ်းၼႆႉဝႃႈ ၵုသူဝ်ႇတၢင်းလီတီႈၼႆႈ ႁဝ်းလႆႈၽဵင်ႇပဵင်းၵၼ်သေၵမ်းတႃႉၼေႃႈ ၼႆ ၽွမ်ႉဝႃႈ ၸိုင်ၸိုင်ႁဝ်း ၽွမ်ႉ ၵုသူဝ်ႇတၢင်းလီတီႈၼႆႈ ႁဝ်းလႆႈၽဵင်ႇပဵင်းၵၼ်သေၵမ်းတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁဝ်းလႆႈၽဵင်ႇပဵင်းၵၼ်သေၵမ်းတႃႉၼေႃႈ။ သႃႇ